ထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် TV ဢွၼ်ႊလၢႆႊ ဝၼ်း လိူၼ်ၵမ်မႂ်ႇ 3 ၶမ်ႈ လၵ်းၼီႈ ပီတႆး 2116 ၼီႈ၊ ပီၶရိတ်ႉ 2022 လိူၼ်ၸၼ်ႇဝႃႇရီႇ ဝၼ်းထီႉ 4 မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႆၶႃႈ။ ႁူမ်ႈပႃးထႅင်ႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းလွတ်ႈလႅဝ်းၸဝ်ႈၶေႃၼႆၶႃႈၼေႃႈ၊ ပဵၼ်ဝၼ်းလုတ်ႈလၢတ်ႈယေးၼႆၶႃႈဢေႃႈ။ တီႈတၢင်းမိူင်းႁူမ်ႈတုမ်ၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈသွင်ၵေႃႉပီႈၼွင်ႉၼႆၶႃႈၼေႃႈ၊ ၶႃႈယိင်းသႅင်ၸိင်ႇၼႆၶႃႈ တင်းယိင်းမူႇၶမ်းၼႆၶႃႈၼေႃႈ၊ တူၵ်းပုၼ်ႈၽွၼ်း ပဵၼ်ၽူႈၸတ်းလၢႆးၵၢၼ်ၼႆၶႃႈ၊ တေမႃးၸတ်းလၢႆးၵၢၼ်ယူႇၸွမ်းပီႈၼွင်ႉႁဝ်းၶဝ်ၵႂႃႇ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉယူႇၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ႁပ်ႉယဵမ်ႈပၼ်ႁႅင်းၼႆၵေႃႈ တူင်ႉတၵ်ႉဢုပ်ႇဢူဝ်းမႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ။ ယၢမ်းၽွင်းတေႃႈလဵဝ် ဢၼ်တူင်ႉတၵ်ႉလႄႈ ဢုပ်ႇဢူဝ်းမႃးၸွမ်းၵေႃႈ မီးယူႇလၢႆလၢႆၵေႃႉၼႆၶႃႈၼေႃႈ။ ဢေႃႈၶႃႈ တူင်ႉတၵ်ႉမႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇလၢတ်ႈၼႄပႃး ငဝ်းလၢႆးၾိင်ႈၾႃႉရႃႇသီႇ ၼႂ်းပိုၼ်ႉတီႈ ဢၼ်ပီႈၼွင်ႉၶဝ်ယူႇသဝ်းၸိူဝ်းၼၼ်ႉပႃးၵေႃႈ လႆႈယူႇၼႆၶႃႈ။ ယဝ်ႉၵေႃႈ ယူႇၼႂ်းပိုၼ်ႉတီႈလႂ် ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈၼႆၵေႃႈ တူင်ႉတၵ်ႉမႃးလႆႈယူႇၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ႁဝ်းၶႃႈလႆႈမွၵ်ႇလၢတ်ႈၵႂႃႇဝႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ဝၼ်းမိူဝ်ႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ တင်းပွတ်းတွၼ်ႈလႃႈသဵဝ်ႈ ယဝ်ႉၵေႃႈ တင်းၵဵင်းတုင်ၸိူဝ်းၼႆႉတႄႉ ႁႅင်းမႆႈႁႅင်းၵတ်းၶႃႈၼေႃႈ တေလူတ်းယွမ်းမႃးၽွင်ႈၼႆၶႃႈဢေႃႈ။ တေတိူဝ်းၵတ်းႁႅင်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ ဢုပ်ႇဢူဝ်းၵၼ်မႃးလႆႈယူႇၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းဢိတ်းၼိုင်ႈၼႆၶႃႈၼေႃႈ။ ယၢမ်းတေႃႈလဵဝ်ၵေႃႈ မီးပီႈၼွင်ႉၶႃႈ ယူႇတၢင်းလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းၵေႃႈမီးၼႆၶႃႈၼေႃႈ။ ပႄႉၵေႃႈ ယူႇသီႇထွၵ်ႈၼႆၶႃႈ၊ မြစ်ႉၸီးၼႃး မိူင်းၶၢင်ၼႆၶႃႈ၊ ၼမ်ႉၶမ်းၼႆၶႃႈ။ မႂ်ႇသုင်ၶႃႈ ယူႇဝဵင်းပၢင်လူင်သေ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ပႄႉၵေႃႈ ထွမ်ႇယူႇဝဵင်းသႅၼ်ဝီၶႃႈၼႆၶႃႈ။ ယူႇတၢင်ႉယၢၼ်းသေ ႁပ်ႉထွမ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇမိူင်းထႆး ႁပ်ႉထွမ်ႇၼႆၶႃႈၼေႃႈ။ ပႄႉၵေႃႈ မီးပီႈၼွင်ႉၶႃႈ လၢႆလၢႆၵေႃႉၼႆၶႃႈဢေႃႈ ဢၼ်တူင်ႉတၵ်ႉမႃးၼႆၶႃႈ။ ဢေႃႈၶႃႈ ဢမ်ႇၵွမ်ႉၵႃႈဝႃႈ တူင်ႉတၵ်ႉမႃးၵူၺ်းၼႆၶႃႈၼေႃႈ။ ပႄႉၵေႃႈ ဝႃႈငဝ်းလၢႆးၼႂ်းပိုၼ်ႉတီႈ ပဵၼ်ၸိူင်ႉႁိုဝ်ၼႆ ၸိူဝ်းၼႆႉၵေႃႈ ယႃႇလိုမ်းဢုပ်ႇဢူဝ်းမႃးၸွမ်းၼႆၶႃႈၼေႃႈ။ ဢေႃႈၶႃႈ။ ၶၢဝ်ႇငၢဝ်းၵူႈလွင်ႈလွင်ႈၼႆၶႃႈ။ တီႈတၢင်းမိူင်းတႆးပွတ်းႁွင်ႇ ပွတ်းၸၢၼ်း တၢင်းမိူင်းၵိုင် ၸိူဝ်းၼႆႉတႄႉၵေႃႈ ပၢင်တိုၵ်းၵေႃႈ ယင်းတိုၵ်ႉဝႃႈလႆႈငိၼ်းယူႇၼႆၶႃႈၼေႃႈ၊ ယင်းတိုၵ်ႉပဵၼ်ယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၸႂ်ဢမ်ႇလီၸွမ်းၼႆၶႃႈဢေႃႈ။ ၼွၵ်ႈလိူဝ်သေၶၢဝ်ႇပွတ်းမိူင်းတႆး ပၢင်တိုၵ်းၸိူဝ်းၼၼ်ႉယဝ်ႉၼႆၶႃႈၼေႃႈ၊ တၢင်ႇပိုၼ်ႉတီႈၸိူဝ်းၼႆႉၶႃႈလူး ပဵၼ်ၸိူင်ႉႁိုဝ်ၽွင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၶၢဝ်ႇငၢဝ်းၵူႈလွင်ႈလွင်ႈၼႆၶႃႈဢေႃႈ၊ ၶၢဝ်ႇငၢဝ်း လွင်ႈတဵၵ်းတဵင်ပေႉၵိၼ် သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ။ ဢေႃႈၶႃႈ။ ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၼႆၶႃႈ၊ လွင်ႈပၢႆးယူႇလီ ပၢႆးပိၺ်ႇၺႃႇၸိူဝ်းၼႆႉၼႆၵေႃႈ မွၵ်ႇလၢတ်ႈၵၼ်မႃးလႆႈယူႇၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ လွင်ႈၸိူဝ်ႉမႅင်းၶူဝ်ႇဝိတ်ႉ 19 ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်မႃးလႆႈယူႇၼႆၶႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶဝ် ၸိူဝ်းယူႇတၢင်းမိူင်းထႆး မိူင်းၶႄႇ ၸိူဝ်းၼႆႉၶႃႈၼေႃႈ၊ ယွၼ်ႉပိူဝ်ႈလွင်ႈၽႄႈလၢမ်းၶူဝ်ႇဝိတ်ႉ 19 သေ မီးလွင်ႈတုမ်ႉတိူဝ်ႉၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းၵၼ်မႃးလႆႈယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈသွင်ၵေႃႉပီႈၼွင်ႉၼႆႉၶႃႈၼေႃႈ မီးၶၢဝ်ႇယူႇလၢႆႁူဝ်ၶေႃႈၼႆႉၶႃႈဢေႃႈ ဢၼ်တေမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆႉၶႃႈ။ မိူၼ်ၸိူင်ႉၼင်ႇၶၢဝ်ႇယိင်းသႅင်ၸိုင်ႈၵေႃႈ တေမီးၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းမၢၼ်ႈၼႆႉၶႃႈ ယင်းတိုၵ်ႉမီးလွင်ႈၾႆးၸုတ်ႇၽဝ်ႁိူၼ်းၵူၼ်းမိူင်းထႅင်ႈ တီႈတၢင်းၼႂ်းဝဵင်းထၼ်တလၢၼ်ႇ မိူင်းၶျၢင်းၼႆႉၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ်ၵႂႃႇမိူဝ်ႈဝႃးၼႆႉၶႃႈၼေႃႈ။ ပဵၼ်ၵႂႃႇမိူဝ်ႈဝႃးၼႆႉၶႃႈ ပေႃးဝႃႈလွင်ႈဢၼ်ၸုတ်ႇၽဝ်မိူဝ်ႈဝႃးၼႆႉ တေလႆႈဝႃႈ သိုၵ်းမၢၼ်ႈၸုတ်ႇၽဝ်ႁိူၼ်းၵူၼ်းမိူင်းၼႂ်းဝဵင်းထၼ်တလၢၼ်ႇၼႆႉ ပဵၼ်ပွၵ်ႈၵမ်း 12 ယဝ်ႉၼႆႉၶႃႈဢေႃႈ။ ဢေႃႈၶႃႈ။ သိုပ်ႇၼၼ်ႉၶႃႈ ယင်းတေမီးပႃးထႅင်ႈၶၢဝ်ႇ ဢၼ်ၼႆႉၵေႃႈတေလႆႈဝႃႈ ၵႃးတၢင်ႇၼမ်ႉမၼ်းၶိူင်ႈမိၼ်ၶွင်သိုၵ်းမၢၼ်ႈသွင်လမ်းၶႃႈ ၺႃးယိုဝ်းၼႆႉၶႃႈဢေႃႈ။ ၺႃးယိုဝ်းသေၵေႃႈ လုၵ်ႉပဵၼ်ၾႆးၼႆႉၶႃႈၼေႃႈ လွင်ႈလူႉသုမ်းမၢတ်ႇၸဵပ်းလူႉတၢႆ မီးၵႃႈႁိုဝ် ႁူဝ်ယွႆႈမၼ်းပဵၼ်ၸိူင်ႉႁိုဝ် ဢၼ်ၼၼ်ႉၵေႃႈ ၵမ်းပႃးတူၺ်းၸွမ်းၵၼ်ၼႆႉၶႃႈ။ ၼွၵ်ႈလိူဝ်ၼၼ်ႉ ယင်းတေမီးထႅင်ႈၶၢဝ်ႇၼႆႉၶႃႈ ဢၼ်ၼႆႉၵေႃႈယူႇတီႈၸုမ်းၸွႆႈထႅမ်ၵူၼ်းၼင်ႇၵၢၼ် ႁၼ်ထိုင်ၵၼ်ၸိူဝ်းၼႆႉၼႆႉၶႃႈၼေႃႈ 14 ၸုမ်းၶႃႈဢေႃႈ လႆႈမီးလွင်ႈဢွၵ်ႇလိၵ်ႈတုၵ်းယွၼ်းထိုင် ၵူႈမိူင်းမိူင်း ႁူမ်ႈပႃးတင်းၸၢတ်ႈၸိုင်ႈလုမ်ႈၾႃႉၼၼ်ႉၶႃႈၼေႃႈ ပေႃးယဝ်ႉၵေႃႈ ဢႃႇသီႇယၼ်ႇၸိူဝ်းၼႆႉၼႆႉၶႃႈ ဢၼ်ၵဵဝ်ႇၶွင်ႈတင်းမိူင်းႁူမ်ႈတုမ်တင်းသဵင်ႈၼႆႉၶႃႈ ဢၼ်ၼႆႉၵေႃႈ ႁႂ်ႈလႆႈႁဵတ်းသၢင်ႈပၼ် ၼင်ႇႁိုဝ်ၽူႈႁၢပ်ႇၵၢၼ် ၸိူဝ်းဢၼ်ၸွႆႈထႅမ်ၵူၼ်းတင်းၼမ်ၼႆႉ မိူဝ်ႈၵႂႃႇၸွႆႈထႅမ်ၵူၼ်းထူပ်းၽေးၸိူဝ်းၼႆႉ ၼင်ႇႁိုဝ်ပေႃးတေဢမ်ႇပဵၼ်ၽေးတႃႇတူဝ်ၶဝ်ၶိုၼ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးဝၼ်းထီႉ 24 ၼႆႉၼႆႉၵေႃႈ ၽူႈႁၢပ်ႇၵၢၼ်ၼႂ်းၸုမ်း Save the Children ဢၼ်ပဵၼ်ၽၢႆႇၸွႆႈထႅမ်လုၵ်ႈဢွၼ်ႇတူဝ်လုမ်ႈၾႃႉၼႆႉၶႃႈၼေႃႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈႁဵတ်းႁၢႆႉလႄႈ လႆႈလူႉတၢႆၵႂႃႇၸွမ်းၵူၼ်းမိူင်းၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶၢဝ်ႇ ၼႂ်းတွၼ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၶႃႈၼေႃႈ။ ဝၢႆးၼၼ်ႉၶႃႈ ယင်းတေမီးပႃးထႅင်ႈၶၢဝ်ႇၼွၵ်ႈမိူင်းယူႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းတူၺ်းတင်းယိင်းမူႇၶမ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တီႈၶၢဝ်ႇႁဝ်းယိင်းမူႇၶမ်းၶႃႈ ဝၼ်းမိူဝ်ႈၼႆႉ တေမီးၶၢဝ်ႇငၢဝ်းပၢင်တိုၵ်း မိူၼ်ၸိူင်ႉၼင်ႇ ၶၢဝ်ႇငၢဝ်းပၢင်တိုၵ်းသိုၵ်းမၢၼ်ႈတင်း တပ်ႉၵႅတ်ႇၶႄၵူၼ်းမိူင်း တၢင်းမိူင်းယၢင်းလႅင်ၼႆၶႃႈ။ ယဝ်ႉၵေႃႈ တေမီးၶၢဝ်ႇငၢဝ်းလွင်ႈဢၼ်သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႅင်းမီႈသေၵေႃႈ ၵႂႃႇပိုတ်းယိုဝ်းၼႂ်းဝၢၼ်ႈ ၼႆႉဢမ်ႇလႆႈမီးပၢင်တိုၵ်းသင် ၵူၺ်းၵႃႈ သိုၵ်းမၢၼ်ႈၶဝ်ၸႂ်ႉႁိူဝ်းမိၼ်သေၵေႃႈ ၵႂႃႇပိုတ်းယိုဝ်းတီႈၼႂ်းဝၢၼ်ႈ ယဝ်ႉၵေႃႈ သူင်ႇဢဵၼ်ႁႅင်းသိုၵ်းတင်းၼမ် ၶဝ်ႈၵႂႃႇၵုမ်းၵမ်ဝႆႉတီႈၼႂ်းဝၢၼ်ႈၸိူဝ်းၼၼ်ႉၼႆၶႃႈ။ ဢဝ်ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းသူၼ်ၶဝ် တူၵ်းၸႂ်ၵူဝ်ႁႄၶႃႈၼေႃႈ။ ၼႆႉၵေႃႈပဵၼ်လွင်ႈပူၼ်ႉပႅၼ်ၶွင်သုၼ်ႇလႆႈသုၼ်ႇပဵၼ် ဢၼ်သိုၵ်းမၢၼ်ႈႁဵတ်းႁၢႆႉတေႃႇၵူၼ်းမိူင်းၼႆၶႃႈ။ ယဝ်ႉၵေႃႈ တေမီးၶၢဝ်ႇငၢဝ်းၵဵဝ်ႇၵပ်းလွင်ႈ ဢၼ်ၶၢဝ်ႇငၢဝ်းၽွင်းၶၢဝ်းတၢင်းၶႃႈၼေႃႈ ဢၼ် ၶႃႈ ၸွမ်ၽွင်းလူင်မိူင်းၵမ်ႇပူးၶျႃး တေမႃးမိူင်းႁူမ်ႈတုမ် ၼႆၶႃႈ။ ၸူဝ်ႈမၼ်းပႆႇမႃးၼႆၶႃႈၼေႃႈ မိူဝ်ႈပူၼ်ႉမႃးဝၼ်းထီႉ 31 ပူၼ်ႉမႃးၼႆၶႃႈ။ ဢၼ်ၼႆႉၵေႃႈ မီးလွင်ႈမၢၵ်ႇတႅၵ်ႇတီႈလုမ်းၽွင်းတၢင်ၵမ်ႇပူးၶျႃး ဢၼ်မီးဝႆႉတီႈဝဵင်းလူင်တႃႈၵုင်ႈၼႆၶႃႈ။ လွင်ႈၼႆႉၸွင်ႇတေႁဵတ်းႁႂ်ႈ ၶၢဝ်းတၢင်းၸွမ်ၽွင်းလူင်မိူင်းၵမ်ႇပူးၶျႃး တေၵိုတ်းယင်ႉၵႂႃႇႁိုဝ်ၼႆၶႃႈၼေႃႈ။ ပႂ်ႉတူၺ်းၸွမ်းၵၼ်ထႅင်ႈၼႆၶႃႈ။ ယဝ်ႉၵေႃႈ တေမီးၶၢဝ်ႇငၢဝ်းဢမူႉၶတီႇၶွင်ဢွင်ႇသၢၼ်းသူႉၵျီႇ ၸိူဝ်းၼႆႉၶႃႈဢေႃႈ တေမႃးတေႃႇတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်းပူၵ်းပွင်ၸွႆႈထႅမ်ၵၼ် ၸိူဝ်းၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈၶႃႈၼေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆၶႃႈ။ ယွၼ်းပိူၼ်ႈၼၼ်ၶႃႈဢေႃႈ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ်ၵူႈၵေႃႉၶႃႈ ၸွႆႈတဵၵ်းလၢႆႉတဵၵ်းသျႄး ပိုၼ်ၽႄႈပၼ်ပႃး လၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၽွင်ႈၼႆၶႃႈဢေႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၵေႃႈ ယႃႇလိုမ်းဢုပ်ႇဢူဝ်းမႃးၸွမ်း ၼၼ်ႉၵေႃႈ ပၼ်တၢင်းႁၼ်ထိုင်မႃးၸွမ်း လႄႈ ၽိူမ်ႉတိူမ်းထႅမ် ထႅမ်ထွၼ်ထႅင်ႈ ၼႂ်းတွၼ်ႈၶၢဝ်ႇႁဝ်းၶႃႈ ႁူဝ်လႂ်ႁူဝ်ၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈႁပ်ႉႁူႉလွင်ႈၶိုပ်ႈၼႃႈ ၵဵဝ်ႇၵပ်းလူၺ်ႈၶၢဝ်ႇဢၼ်ႁဝ်းၶႃႈ တေႃႇတႆႇၶႆႈၼႄၼႆၸိူဝ်းၼႆႉၼႆၵေႃႈ မွၵ်ႇလၢတ်ႈမႃးလႆႈယူႇၼႆၶႃႈၼေႃႈ။ မွၵ်ႇလၢတ်ႈမႃးတၢင်းၶွမ်းမႅၼ်ႉၼႆႉ ၵမ်းလဵဝ်ၵေႃႈလႆႈၼႆၶႃႈဢေႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ ဝၼ်းမိူဝ်ႈၼႆႉသမ်ႉပဵၼ်ဝၼ်း လွတ်ႈလႅဝ်းသဝ်းၶေႃၼႆၶႃႈၼေႃႈ ပဵၼ်ဝၼ်း လုတ်ႉလၢတ်ႈယေးၼႆၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ပီႈၼွင်ႉၶဝ် မီးလွင်ႈတၢင်းၼႂ်းၸႂ်ၸိူင်ႉႁိုဝ် ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းၵၼ်မႃးလႆႈယူႇမိူၼ်ၵၼ်ၼႆၶႃႈၼေႃႈ။ ပဵၵ်ႉသမ်ႉဝႃႈ ဢဝ်လွတ်ႈလႅဝ်းၵွၼ်းၶေႃလႆႈ ၽၢႆႇတႂ်ႈတၢင်ႇၸိုင်ႈမိူင်းၼႆသေတႃႉၵေႃႈ ပေႃးမႃးတူၺ်းၼႂ်းမိူင်းႁဝ်းၶႃႈ ပႆႇလွတ်ႈလႅဝ်းသဝ်းၶေႃလႆႈတဵမ်ထူၼ်ႈၼၼ်ႉၶႃႈၼေႃႈ။ ႁဝ်းၶႃႈယင်းတိုၵ်ႉလႆႈတိုၵ်းၵၼ်ထႅင်ႈယူႇတီႈၼႂ်းမိူင်းၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်ၶႃႈၼေႃႈ ဝၼ်းမိူဝ်ႈၼႆႉၼႆၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေ ပီႈၼွင်ႉၶဝ်ၶႂ်ႈဢုပ်ႇဢူဝ်းၵၼ်မႃးၼႆၵေႃႈ လႆႈယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မီးပီႈၼွင်ႉၶဝ် တွင်ႈတၵ်ႉမႃးဝႆႉၽွင်ႈၼႆၶႃႈၼေႃႈ ယူႇတၢင်းၶျူၼ်းပူႇရီႇသေ ႁပ်ႉထွမ်ႇဝႆႉယူႇၼႆၶႃႈ။ ယဝ်ႉၵေႃႈ တၢင်ႇတီႈၵေႃႈမီးထႅင်ႈၶႃႈၼေႃႈ ပၢင်မၢၵ်ႇၽႃႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ တၢင်းၼႆႉတေပဵၼ်တၢင်းမိူင်းထႆးၶႃႈယူႇၼေႃႈ။ ဢေႃႈၶႃႈ လၢႆတီႈလၢႆတၢင်းၼႆၶႃႈၼေႃႈ။ ဢေႃႈၶႃႈ ပႆၵေႃႈ မိူင်းတႆးပွတ်းၸၢၼ်းၵေႃႈမီးၼႆၶႃႈ။ သိုပ်ႇမႃးထႅင်ႈမိူင်းမိတ်ႈၼႆၶႃႈၼေႃႈ ယူႇသျၢၼ်းဝီၼႆၶႃႈ ပဵင်းလူင်ၼႆၶႃႈ။ ပႆၵေႃႈ ယင်းမီးပီႈၼွင်ႉၶႃႈ ယွၼ်းတိုၵ်းသူၼ်းထိုင် ၽူႈယႂ်ႇၵူၼ်းလူင်တႆးႁဝ်း ႁႂ်ႈၸူးၽွမ်ႉၵၼ်ဝႆးဝႆးၼႆၶႃႈ။ ဢေႃႈၶႃႈ။ မိူင်းၵိုင်ႁပ်ႉထွမ်ႇၵေႃႈမီးၼႆၶႃႈၼေႃႈ။ ပႆၵေႃႈ မိူင်းၵွၵ်ႇၼႆၶႃႈ။ ဝၢၼ်ႈၵျွၵ်ႉၵူႇၼႆၶႃႈၼေႃႈ။ ပႆၵေႃႈ မႂ်ႇသုင်ပီမႂ်ႇၶႃႈ ယိင်းသႅင်ၸိင်ႇလႄႈ ယိင်းမူႇၶမ်း တင်းသွင်ၶႃႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ပီမႂ်ႇၼႆၶႃႈၼေႃႈ။ ယိၼ်းၸူမ်းတီႈတူင်ႉတွၵ်ႇ တီႈတူင်ႉတၵ်ႉမႃးၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈၵႂႃႇတူၺ်းၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ ဢွၼ်တၢင်းသုတ်းၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵႂႃႇတူၺ်းၶၢဝ်ႇငၢဝ်းပၢင်တိုၵ်းတၢင်းမိူင်းယၢင်းလႅင်ၸွမ်းၵၼ်ၶႃႈဢေႃႈ။ ပၢင်တိုၵ်းတၢင်းမိူင်းယၢင်းလႅင်ၼႆႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ ယင်းတိုၵ်ႉလႆႈဝႃႈ ပဵၼ်ပၢင်တိုၵ်းႁၢဝ်ႈႁႅင်းယူႇၼႂ်းပိုၼ်ႉတီႈၶႃႈ။ ၼႂ်းပၢင်တိုၵ်းၸိူဝ်းၼႆႉၼႆၵေႃႈ မိူၼ်ၸိူင်ႉၼင်ႇၸုမ်းၽၢႆႇၵႅတ်ႇၶႄၵူၼ်းမိူင်းၶဝ် KNDF ၶဝ်ၸိူဝ်းၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉမိူၼ်ၵၼ်ၶႃႈၼေႃႈ ဝႃႈၽၢႆႇတၢင်းသိုၵ်းမၢၼ်ႈၶဝ် တူၵ်းသုမ်းဝႆႉတင်းၼမ်ယူႇမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ ၼႂ်းမိူင်းယၢင်းလႅင်ၼႆႉၶႃႈၼေႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ၵုမ်းၵမ်လႆႈထိုင် မွၵ်ႈ 120% ၸိူဝ်းၼႆႉၵူၺ်းယဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 3 လိူၼ်ထူၼ်ႈ 1 ၶႃႈၼေႃႈ ၼႂ်းဝၼ်းလိူၼ်ၵမ်မႂ်ႇ 2 ၶမ်ႈၶႃႈ ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF ပိုၼ်ၽၢဝ်ႇၵႂႃႇဝႃႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းမၢၼ်ႈ တီႈၼႂ်းၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင် ႁၢဝ်ႈႁႅင်းၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ် တူၵ်းသုမ်းၵႂႃႇ 14 ၵေႃႉ မၢတ်ႇၸဵပ်းၵႂႃႇ ႁႃႈၵေႃႉ ၼႂ်းပၢင်တိုၵ်းမိူဝ်ႈဝႃးၼႆႉၼႆၶႃႈဢေႃႈ။ ၸုမ်းသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈၵႂႃႇမႃး တီႈလွႆသၢႆး ႁိမ်းဝၢၼ်ႈထူႇလုၺ်းပီႇလႃႇ ၸႄႈဝဵင်းတီႇမေႃႉသူဝ်ႇလႄႈ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင်ၶႃႈၼေႃႈ ၸင်ႇလႆႈႁပ်ႉတိုၵ်းၸုမ်းသိုၵ်းမၢၼ်ႈ ဢၼ်ထူဝ်းသိုၵ်းၶဝ်ႈၵႂႃႇၼႂ်းၼႃႈတီႈၸိူဝ်းၼၼ်ႉၼႆၶႃႈ။ တႄႇၸဵမ်မိူဝ်ႈဝႃး ယၢမ်းၵၢင်ၼႂ်လႃႈ 10 မူင်းၶိုင်ႈ တေႃႇထိုင်ယၢမ်းၵၢင်ၶမ်ႈ တေလႆႈဝႃႈ ၵၢင်ၶိုၼ်းၵေႃႈဝႃႈလႆႈၶႃႈၼေႃႈ မွၵ်ႈ 7 မူင်းၸိူဝ်းၼႆႉၼႆၶႃႈ။ ပၢင်တိုၵ်းၵေႃႈ ယင်းတိုၵ်ႉပဵၼ်ယူႇတင်းဝၼ်း တင်းၸႄႈဝဵင်းတီႇမေႃႉသူဝ်ႇၼႆႉၼႆၶႃႈဢေႃႈ။ ၽၢႆႇသိုၵ်းမၢၼ်ႈၶဝ်ၵေႃႈ ယင်းတိုၵ်ႉမီးလွင်ႈဢဝ်ဢဵၼ်ႁႅင်းသေ ထူဝ်းသိုၵ်းၶဝ်ႈၵႂႃႇတီႈၼႂ်းပိုၼ်ႉတီႈထႅင်ႈယူႇၼႆၶႃႈ။ မိူၼ်ၸိူင်ႉၼင်ႇ တီႈႁိမ်းငူၺ်ႇတွင်ႇသႄႇ ၸႄႈဝဵင်းတီႇမေႃႉသူဝ်ႇၼၼ်ႉၼႆၵေႃႈ တႄႇၸဵမ်ၼႂ်းဝၼ်းထီႉ 31 လိူၼ်ထူၼ်ႈ 12 တေႃႇပေႃးထိုင်ဝၼ်းထီႉ 3 လိူၼ်ထူၼ်ႈ 1 ပီ 2022 မိူဝ်ႈဝႃးၼႆႉၶႃႈ ၶၢဝ်းတၢင်းလၢႆဝၼ်းထပ်းၵၼ်ယဝ်ႉၶႃႈၼေႃႈ 4 ဝၼ်းပႃး မိူဝ်ႈၼႆႉ 5 ဝၼ်းယဝ်ႉၶႃႈ။ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင်ၼႆၵေႃႈ လႆႈႁပ်ႉတိုၵ်းၸုမ်းသိုၵ်းမၢၼ်ႈသေ ပၢင်တိုၵ်းၵေႃႈ လႆႈသိုပ်ႇပဵၼ်မႃးႁၢဝ်ႈႁႅင်းမိူၼ်ၵၼ်ၶႃႈၼေႃႈ။ တၢင်းဝဵင်းတီႇမေႃႉသူဝ်ႇၼႆႉ ပၢင်တိုၵ်းမိူၼ်ၸိူင်ႉၼင်ႇ တီႈႁိမ်းငူၺ်ႇတွင်ႇသႄႇၵေႃႈပဵၼ်ၼႆၶႃႈ။ ယဝ်ႉၵေႃႈ တီႈႁိမ်းဝၢၼ်ႈထူႇလုၺ်းပီႇလႃႇၵေႃႈ ပဵၼ်ပၢင်တိုၵ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၼႂ်းပၢင်တိုၵ်းႁိမ်းဝၢၼ်ႈထူႇလုၺ်းပီႇလႃႇၼႆႉၵူၺ်း ၽၢႆႇသိုၵ်းမၢၼ်ႈၶဝ် မီးလွင်ႈတူၵ်းသုမ်းၵႂႃႇ 14 ၵေႃႉ မၢတ်ႇၸဵပ်းၵႂႃႇ ႁႃႈၵေႃႉၼႆၶႃႈ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 2 လိူၼ်ထူၼ်ႈ 1 ပူၼ်ႉမႃးၼၼ်ႉၼႆၵေႃႈ ၽၢႆႇတၢင်းသိုၵ်းမၢၼ်ႈ တူၵ်းသုမ်းၵႂႃႇ သၢမ်ၵေႃႉ၊ ၽၢႆႇတၢင်းၸုမ်းၵႅတ်ႇၶႄၵူၼ်းမိူင်း တူၵ်းသုမ်းၵႂႃႇယူႇ သွင်ၵေႃႉမိူၼ်ၵၼ်ၶႃႈ။ ၼႂ်းၼၼ်ႉၵေႃႈ ပႃး တေလႆႈဝႃႈ ၵူၼ်းၼုမ်ႇၵေႃႉၼိုင်ႈၶႃႈၼေႃႈ ဢၼ်ပဵၼ် Generation Z တိုၵ်ႉဢႃႇယု 20 ပၢႆၵူၺ်းၵေႃႈ လႆႈတူၵ်းသုမ်းၵႂႃႇယူႇမိူၼ်ၵၼ်ၼႆၶႃႈ။ မိူၼ်ၸိူင်ႉၼင်ႇ ၸုမ်း PDF ဝဵင်းတီႇမေႃႉသူဝ်ႇၶႃႈၼေႃႈ ၵေႃႈလႆႈပိုၼ်ၽၢဝ်ႇၵႂႃႇဝႃႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 1 ၼႂ်းပီ 2022 ၼႂ်းဝၼ်းပီမႂ်ႇလုမ်ႈၾႃႉၼၼ်ႉၶႃႈၼေႃႈ ဝၢႆးသေသွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈႁိမ်းငူၺ်ႇတွင်ႇသႄႇယဝ်ႉၶႃႈ ၸုမ်းၵႅတ်ႇၶႄၵူၼ်းမိူင်း ၶဝ်ႈၵူတ်ႇထတ်းၼႃႈလိၼ်သေ ယဵပ်ႇၺႃးမၢၵ်ႇ ဢၼ်သိုၵ်းမၢၼ်ႈႁၢင်ႈၵၢင်ဝႆႉလႄႈ ယူႇတီႈၽူႈၶဝ်ႈၸုမ်း ၸုမ်းၵႅတ်ႇၶႄၵူၼ်းမိူင်းၶႃႈၼေႃႈ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼိုင်ႈၵေႃႉမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸုမ်း PDF ၶဝ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ပႃးၸဵမ်ၶႅပ်းႁၢင်ႈၸိူဝ်းၼႆႉ ႁဵတ်းပဵၼ်ၽိုၼ်လိၵ်ႈမွင်ၸႂ်ၸိူဝ်းၼႆႉယူႇမိူၼ်ၵၼ်ၶႃႈၼေႃႈ။ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉၼၼ်ႉၶႃႈ တႄႇၸဵမ်ၼႂ်းဝၼ်းထီႉ 19 လိူၼ်ထူၼ်ႈ 5 ၼႂ်းပီ 2021 တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 12 ပီ 2021 ၶႃႈ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်းလႄႈ ၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈ လႆႈပဵၼ်ပၢင်တိုၵ်းၵၼ် တီႈၼႂ်းမိူင်းယၢင်းလႅင် ႁူမ်ႈပႃးထႅင်ႈပဵၼ်ပၢင်တိုၵ်းၵၼ် ၸွမ်းလႅၼ်လိၼ်မိူင်းတႆး မိူင်းယၢင်းလႅင်ၸိူဝ်းၼႆႉ ႁူမ်ႈတင်းမူတ်းၶႃႈၼေႃႈ ၼႂ်းၶၢဝ်းတၢင်း 7 လိူၼ်ၸိူဝ်းၼႆႉၶႃႈ လႆႈပဵၼ်ပၢင်တိုၵ်းၵၼ်ၵႂႃႇ 130 ပွၵ်ႈၼႆၶႃႈ။ ဢၼ်ၸုမ်း KNDF ၶႃႈၼေႃႈ ဢၼ်ပဵၼ်ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် ဢွၼ်ႁူဝ်သေ တိုၵ်းယိုဝ်းသိုၵ်းမၢၼ်ႈၼႆႉ မီးယူႇ 81 ပွၵ်ႈၼႆၶႃႈ။ ႁူမ်ႈတင်းမူတ်းပဵၼ်ပၢင်တိုၵ်းၵၼ်ၵႂႃႇ 130 ပွၵ်ႈၼႆၶႃႈၼေႃႈ။ တီႈၼႂ်းပၢင်တိုၵ်းၼၼ်ႉၶႃႈ ၽၢႆႇသိုၵ်းမၢၼ်ႈၶဝ် တူၵ်းသုမ်းၵႂႃႇ 249 ၵေႃႉၼႆၶႃႈ။ မၢတ်ႇၸဵပ်းၵႂႃႇ 149 ၵေႃႉ ၸွမ်းၼင်ႇဢၼ်လႆႈႁပ်ႉႁူႉသၢႆမၢႆၶႃႈၼေႃႈ။ ဢၼ်ၼၼ်ႉ မၢင်တီႈၵေႃႈ ဢမ်ႇလႆႈႁပ်ႉႁူႉသၢႆမၢႆၵေႃႈမီးယူႇၼႆၶႃႈ။ ၽၢႆႇၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF ၶဝ် မီးလွင်ႈတူၵ်းသုမ်းၵႂႃႇ 13 ၵေႃႉ မၢတ်ႇၸဵပ်း 24 ၵေႃႉၼႆၶႃႈ။ ဢိၵ်ႇပႃးထႅင်ႈ ၵူၼ်းမိူင်းဢၼ်လႆႈလူႉသဵင်ႈတၢႆ ယွၼ်ႉပိူဝ်ႈပၢင်တိုၵ်းၼႆႉ မီးယူႇ 146 ၵေႃႉၼႆၶႃႈၼေႃႈ။ ပႃးၸဵမ် ၵူၼ်းမိူင်းဝဵင်း ဢၼ်ၽူႈတူသူဝ်ႇ ဢၼ်လႆႈထုၵ်ႇသိုၵ်းမၢၼ်ႈ ဢေႃႈၶႃႈ ၾႆးၸုတ်ႇၽဝ်ၵႂႃႇ မိူဝ်ႈပူၼ်ႉမႃးၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈမီးပၢင်တိုၵ်းႁၢဝ်ႈႁႅင်းမႃး သိုၵ်းမၢၼ်ႈၵေႃႈ မီးလွင်ႈတူၵ်းသုမ်းၼမ်မႃးၵေႃႈ ၵမ်းလိုၼ်းသုတ်းမႃးၵေႃႈ ၶိုၼ်းမႃးလူင်းသႂ်ႇတီႈၵူၼ်းမိူင်းၼႆၶႃႈၼေႃႈ။ ဢေႃႈၶႃႈ မီးလွင်ႈပေႃႉထုပ်ႉ တီႉမတ်ႉ လႄႈၵေႃႈ ၾႆးၸုတ်ႇၽဝ်ၵူၼ်းမိူင်းၸိူဝ်းၼႆႉၼႆၶႃႈဢေႃႈ။ ၵူၼ်းမိူင်းဝဵင်းၽရူႇသူဝ်ႇၼႆႉၵေႃႈ မိူဝ်ႈဝၼ်းထီႉ 24 လိူၼ်တီႇသႅမ်ႇပႃႇ ပူၼ်ႉမႃးၼၼ်ႉၵေႃႈ လႆႈၸုတ်ႇၽဝ် ၵႂႃႇ 35 ၵေႃႉၼႆၶႃႈၼေႃႈ။ ႁူမ်ႈပႃးတင်းလူတ်ႉၵႃးၸိူဝ်းၼႆႉၼႆၶႃႈ။ ဢေႃႈ ၼႂ်းၼၼ်ႉ ဢၼ်လွင်ႈယႂ်ႇၵေႃႈ ယင်းပႃးၽူႈႁၢပ်ႇၵၢၼ် ဢၼ်ပဵၼ်ၵူၼ်းၸွႆႈထႅမ်ၵူၼ်းၼင်ႇၵၼ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ သွင်ၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ပိူင်ပဵၼ်ဝၼ်းထီႉ 24 ၼၼ်ႉၶႃႈ ယူႇတီႈၸုမ်းၸွႆႈထႅမ်ၵူၼ်းၼင်ႇၵၼ် ထႅင်ႈလၢႆလၢႆၸုမ်းၼႆၶႃႈၼေႃႈ။ တင်းမူတ်းၵေႃႈမီးယူႇ 14 ၸုမ်းၶႃႈ။ လႆႈမီးလွင်ႈဢွၵ်ႇလိၵ်ႈပိုၼ်ၽၢဝ်ႇ လႄႈ တုၵ်းယွၼ်းလၢတ်ႈၵႂႃႇယူႇမိူၼ်ၵၼ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈလၢတ်ႈဝႃႈ ဢမ်ႇႁၼ်လီၸွမ်းလၢႆးႁဵတ်းသၢင်ႈ လႄႈ သၢၼ်ၶတ်းလၢႆးႁဵတ်းသၢင်ႈၶွင်ႇသီႇသိုၵ်းမၢၼ်ႈၸိူဝ်းၼႆႉ ႁၢဝ်ႈႁႅင်းၼႆၶႃႈၼေႃႈ။ လွင်ႈဢၼ် ဢေႃႈၶႃႈ ၶဝ်ဢဝ်ၵူၼ်းတၢႆ 35 ၵေႃႉ ဢၼ်ၾႆးၸုတ်ႇၽဝ်ပႃးတင်းလူတ်ႉၵႃးၸိူဝ်းၼၼ်ႉၼႆၶႃႈ။ ၼႂ်းၼၼ်ႉၵေႃႈမီးပႃးၵူၼ်းႁဵတ်းၵၢၼ်ၸွႆႈထႅမ်ၵူၼ်းၼင်ႇၵၼ် သွင်ၵေႃႉၼႆၶႃႈ ဢၼ်ယူႇတီႈၸုမ်း Save the Children ၼႆၶႃႈၼေႃႈ။ ပဵၼ်ၵႂႃႇတီႈဝဵင်းၾရူႇသူဝ်ႇ ၸႄႈမိူင်းယၢင်းလႅင်ၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 24 ၼၼ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ယူႇတီႈ 14 ၸုမ်းၼႆႉသေၵေႃႈ လၢတ်ႈႁႂ်ႈဢႃႇသီႇယၼ်ႇလႄႈ ၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉၼႆၶႃႈၼေႃႈ ၼႅတ်ႈႁိပ်းၼႅတ်ႈ ဢဝ်တၢင်းၽိတ်းပၼ်လွင်ႈၸိူဝ်းၼႆႉၼႆၶႃႈ။ ဢေႃႈ ၼွၵ်ႈလိူဝ်ၼၼ်ႉၵေႃႈ ယင်းပိုၼ်ၽၢဝ်ႇလၢတ်ႈဝႃႈ တိုၼ်းဢမ်ႇယွမ်းႁပ်ႉလႆႈ လွင်ႈဢၼ်ၵူၼ်းမိူင်းလႄႈ ၽူႈၸွႆႈထႅမ် ထုၵ်ႇႁဵတ်းႁၢႆႉ ၶႃႈႁႅမ်တၢႆ လူၺ်ႈလၢႆးႁၢႆႉၸႃႉၸိူဝ်းၼႆႉၼႆၶႃႈၼေႃႈ။ လွင်ႈၼႆႉၵေႃႈ လူဝ်ႇဢဝ်တၢင်းၽိတ်း ၽူႈၸိူဝ်းၵဵဝ်ႇၶွင်ႈလႄႈ ၽူႈဢၼ်မီးပုၼ်ႈၽွၼ်းၼႂ်းဢၼ်ႁဵတ်းသၢင်ႈ ဢဝ်ၵူၼ်းမိူင်းတၢႆပဵၼ်ၵေႃႉပဵၼ်ၵွင်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တိုၼ်းတေလူဝ်ႇမီးၵေႃႉဢၼ်ယွမ်းႁပ်ႉမၼ်း ၵူၼ်းဢၼ်မီးပုၼ်ႈၽွၼ်းမၼ်း ၽႂ်မီးပုၼ်ႈၽွၼ်းၵဵဝ်ႇၵပ်းလူၺ်ႈၵၢၼ်တၢႆၸိူဝ်းၼႆႉၵေႃႈ လူဝ်ႇလႆႈဢဝ်တၢင်းၽိတ်းမၼ်း ၼႆၸိူင်ႉၼႆၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၼင်ႇႁိုဝ်ၽူႈၸွႆႈထႅမ်လႄႈ ၽူႈႁၢပ်ႇၵၢၼ် ၸွႆႈၵူၼ်းၼင်ႇၵၼ် ၸွႆႈၵၢၼ်ၵူၼ်းၼမ်ၸိူဝ်းၼႆႉၼႆၶႃႈၼေႃႈ ပေႃးတေဢမ်ႇထုၵ်ႇႁဵတ်းႁၢႆႉၼႆၶႃႈ ယူႇတီႈၵူႈမိူင်းမိူင်းၵေႃႈ လႆႈတမ်းဝၢင်းဝႆႉမၢႆမီႈဢၼ်ၼႅၼ်ႈၼႃမၼ်းယူႇၼႆၶႃႈၼေႃႈ။ ဝႃႈတေဢမ်ႇလႆႈႁဵတ်းႁၢႆႉၵူၼ်းၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၼႃႇ တီႈမိူင်းႁူမ်ႈတုမ် ၽူႈၸွႆႈထႅမ်ၵၢၼ်ၵူၼ်းၼမ်ၸိူဝ်းၼႆႉၵေႃႈ ထုၵ်ႇႁဵတ်းႁၢႆႉၼႆၶႃႈ။ ဢေႃႈၶႃႈ။ ၵူၼ်းၸွႆႈထႅမ်ပရႁိတၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ပႄႉၵေႃႈပဵၼ်ၶၢဝ်းယၢမ်းဢၼ် တေလႆႈဝႃႈပဵၼ်ၶၢဝ်းယၢမ်းဢၼ်မီးၽေးတႃႇၵူၼ်းႁဵတ်းၵၢၼ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ သမ်ႉမႅၼ်ႈမိူဝ်ႈၵၼ်တင်းၵူၼ်းထူပ်းၽေးၵေႃႈၼမ် ၵူၼ်းထူပ်းၽေးၵေႃႈ လူဝ်ႇတၢင်းၸွႆႈထႅမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈငဝ်းလၢႆးမၼ်းပဵၼ်ၸိူင်ႉၼႆၼႆၶႃႈ တႃႇႁႂ်ႈလွင်ႈၸွႆႈထႅမ်ၼႆႉ ပေႃးတေၵႂႃႇထိုင်ၼႂ်းမိုဝ်းၵူၼ်းထူပ်းၽေးၸိူဝ်းၼၼ်ႉ ဢၼ်ၼၼ်ႉၵေႃႈ တိုၼ်းမီးလွင်ႈယၢပ်ႇၼႆၶႃႈၼေႃႈ။ တိုၼ်းဢမ်ႇႁၼ်သဵၼ်ႈတၢင်းမၼ်းၼႆၶႃႈ။ ဢေႃႈ ဢၼ်ပဵၼ်ၽူႈႁၢပ်ႇၵၢၼ် Save the Children သွင်ၵေႃႉ ထုၵ်ႇႁဵတ်းႁၢႆႉၶႃႈႁႅမ်တၢႆၼႆႉၼႆၶႃႈၼေႃႈ ဢမ်ႇၸႂ်ႈဝႃႈ တုမ်ႉတိူဝ်ႉတေႃႇၸုမ်း Save the Children ၸုမ်းလဵဝ်ၵူၺ်းၼႆၶႃႈ။ မၼ်းၵေႃႈတုမ်ႉတိူဝ်ႉတေႃႇၸုမ်းတူင်ႇဝူင်းၵူၼ်း ဢၼ်ႁဵတ်းၵၢၼ်ၸွႆႈထႅမ်ၵူၼ်းတင်းၼမ်ၼၼ်ႉ ၵူႈၸုမ်းယူႇမိူၼ်ၵၼ်ၼႆၶႃႈ။ ဢေႃႈ ၵဵဝ်ႇလူၺ်ႈလွင်ႈတၢင်းဢၼ်ၸိူဝ်းၼႆႉၼႆၶႃႈၼေႃႈ ယူႇတီႈဢႃႇသီႇယၼ်ႇၶႃႈ လူဝ်ႇႁွင်ႉပၢင်ၵုမ်ၶိုၵ်ႉၶၵ်ႉ ဢုပ်ႇဢူဝ်းလွင်ႈတႃႇၵိုတ်းယိုတ်းပႅတ်ႈ လွင်ႈႁဵတ်းသၢင်ႈလၢႆးႁုၵ်ႉႁၢႆႉၶွင်ႇသီႇသိုၵ်းမၢၼ်ႈၼႆၶႃႈ။ ပႄႉၵေႃႈ တိုၵ်းသူၼ်းႁႂ်ႈဢႃႇသီႇယၼ်ႇ ၼႅတ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းႁႃႈၶေႃႈ ဢၼ်လႆႈၵႂႃႇတူၵ်းလူင်းၵၼ်ဝႆႉတီႈမိူင်းၵမ်ႇပူးၶျႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ႁႂ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းၸိူဝ်းၼႆႉၼႆၶႃႈ။ ၼွၵ်ႈလိူဝ်ၸိူဝ်းၼၼ်ႉၶႃႈ ယူႇတီႈမိူင်းၸိူဝ်းဢၼ်ပဵၼ်ၽူႈၶဝ်ႈၸုမ်းၶွင်ႇသီႇ ၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉၵေႃႈ လူဝ်ႇႁဵတ်းသၢင်ႈပၼ် ၼင်ႇႁိုဝ်ၽူႈၸွႆႈထႅမ်ၵူၼ်းထူပ်းၽေး ပေႃးတေဢမ်ႇထုၵ်ႇႁဵတ်းႁၢႆႉထႅင်ႈ ဝႃႈၼႆၶႃႈဢေႃႈ။ ၼႂ်းၸုမ်း 14 ၸုမ်း ဢၼ်ပဵၼ်ၸုမ်းၸွႆႈထႅမ်ၵူၼ်းၼင်ႇၵၼ်ႁၼ်ထိုင်ၵၼ်ၸိူဝ်းၼႆႉၼႆၶႃႈ ဢၼ်ဢွၵ်ႇလိၵ်ႈပိုၼ်ၽၢဝ်ႇလႄႈ တုၵ်းယွၼ်းၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ တေမီးၸုမ်းမိူၼ်ၸိူင်ႉၼင်ႇ Christiana Aid ဝႆႉၵေႃႈ IRC Norwegian Aid ၼႆၶႃႈ Danish Refugee Council ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸုမ်းၼွၵ်ႈမိူင်းၵမ်ႈၼမ်ၼမ် ဢၼ်ပၵ်းဝႆႉယူႇ ဢေႃႈၶႃႈ တီႈတၢင်းၼႂ်းမိူင်းႁူမ်ႈတုမ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ လႆႈမီးလွင်ႈဢွၵ်ႇမႃးတုၵ်းယွၼ်း လႄႈ ၼင်ႇႁိုဝ်ၽူႈႁၢပ်ႇၵၢၼ်ၸွႆႈထႅမ်ၵူၼ်းတင်းၼမ် ပေႃးတေဢမ်ႇထုၵ်ႇႁဵတ်းႁၢႆႉထႅင်ႈ ပေႃးတေဢမ်ႇထိုင်သၢႆၸႂ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈငဝ်းလၢႆးမၼ်းပဵၼ်ၸိူင်ႉၼႆၼႆၵေႃႈ ၵူၼ်းဢၼ်ႁဵတ်းၵၢၼ်ၸွႆႈထႅမ်ပိူၼ်ႈၵေႃႈ တေလႆႈဝႃႈ ၵူဝ်ၵႂႃႇႁင်းၽႂ်မၼ်းယူႇမိူၼ်ၵၼ်ၼႆၶႃႈၼေႃႈ။ တွၼ်ႈၼင်ႇႁဝ်းၶႃႈယိၼ်းၶၢဝ်ႇဝႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီလႄႈ ႁၼ်ၵူဝ်ယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၼႂ်းၽွင်းယၢမ်းဝၢၼ်ႈမိူင်းႁဝ်းၶႃႈ သုၵ်ႉယုင်ႈၸိူင်ႉၼႆၼႆႉ လွင်ႈႁူမ်ႇလူမ်ႈၵေႃႈ ဢမ်ႇမီးသင်ယဝ်ႉၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၵေႃႈ ပဵၼ်ဢၼ်လီလႆႈမႆႈၸႂ်ယူႇမိူၼ်ၵၼ်ၶႃႈ။ ယွၼ်ႉပိူဝ်ႈဝႃႈ လွင်ႈၵႂႃႇမႃးၸိူဝ်းၼႆႉၵေႃႈ ယၢပ်ႇၵိၼ်းၶၢၼ်ၸႂ် လိူဝ်သေၵဝ်ႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ လွင်ႈၵႃႉတၢင်းၶၢႆၸိူဝ်းၼႆႉၵေႃႈ ယွၼ်ႉပိူဝ်ႈပၢင်တိုၵ်းသေ ၶူဝ်းၵုၼ်ႇၼႆႉၵေႃႈ ၶၼ်မၼ်းၶိုၼ်ႈမႃးယူႇ လၢႆလၢႆပုၼ်ႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶဝ် တွင်ႈတၵ်ႉမႃးဝႆႉၽွင်ႈယူႇၼႆၶႃႈၼေႃႈ။ ပေႃးၵႃႈမႃး ႁဝ်းၶႃႈ တေၶိုၼ်းမႃးဢုပ်ႇဢူဝ်းၵၼ်ထႅင်ႈယူႇၼႆၶႃႈ။ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်းၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၵၼ်ထႅင်ႈဢိတ်းၼိုင်ႈၶႃႈဢေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ်ၼႆႉၶႃႈဢေႃႈ ဢမ်ႇမီးပၢင်တိုၵ်းသေဢိတ်းၼႆၶႃႈ ၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ ၸုမ်း PDF ၶဝ်ၵေႃႈ ဢမ်ႇလႆႈယူႇသဝ်းဝႆႉၼႂ်းပိုၼ်ႉတီႈၼႆၶႃႈ။ ၵူၺ်းၵႃႈဝႃႈ သိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်မႅင်းမီႈသေယဝ်ႉၵေႃႈ ၶဝ်ႈပိုတ်းယိုဝ်းသႂ်ႇတီႈၼႂ်းဝၢၼ်ႈ ဢၼ်ၵူၼ်းမိူင်းၶဝ်ယူႇသဝ်းဝႆႉၸိူဝ်းၼၼ်ႉၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 3 လိူၼ်ထူၼ်ႈ 1 ၶႃႈ ၼႂ်းဝၼ်းလိူၼ်ၵမ်မႂ်ႇ 2 ၶမ်ႈ ယၢမ်းဝၢႆးဝၼ်း 2 မူင်းၼႆၶႃႈဢေႃႈ လႆႈပဵၼ်ၵႂႃႇမိူဝ်ႈဝႃးၶႃႈ။ ၸုမ်းသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႅင်းမီႈပဵၼ်သီႇလမ်းသေၵေႃႈ ၶဝ်ႈၵႂႃႇပိုတ်းယိုဝ်းသႂ်ႇတီႈၼႂ်းဝၢၼ်ႈ ၺွင်ႇပိၼ်ႇၸီးတေႃး ၸႄႈဝဵင်းဝႅတ်ႉလႅတ်ႉ တိူင်းၸႄႈၵႅင်းၼႆၶႃႈဢေႃႈ။ ဝၢႆးသေဢဝ်ႁိူဝ်းမိၼ်မႅင်းမီႈၵႂႃႇပိုတ်းယိုဝ်းယဝ်ႉသမ်ႉ ဢဝ်ႁႅင်းသိုၵ်းသေၵေႃႈ ထူဝ်းၶဝ်ႈၵႂႃႇတီႈၼႂ်းဝၢၼ်ႈ ပႃးထႅင်ႈလူးၵွၼ်ႇၵႂႃႇ ပၵ်းသဝ်းဝႆႉတီႈၼႂ်းဝၢၼ်ႈ လွမ်ႉႁွပ်ႈဝႆႉမူႇဝၢၼ်ႈၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉဝႃႈ ၼႂ်းပိုၼ်ႉတီႈၼၼ်ႉ ဢမ်ႇမီးပၢင်တိုၵ်းသင်ၼႆၶႃႈ။ ၸုမ်းသိုၵ်းမၢၼ်ႈၶဝ် ၸႂ်ႉတိုဝ်းႁိူဝ်းမိၼ်မႅင်းမီႈယဝ်ႉ ၶဝ်ႈပိုတ်းယိုဝ်းသႂ်ႇၸွမ်းၼႂ်းဝၢၼ်ႈၼႆၶႃႈဢေႃႈ။ ယဝ်ႉၵေႃႈ သမ်ႉပႆႇၸႂ်ႉႁႅင်းသိုၵ်းတင်းၼမ်သေ ယဝ်ႉၵေႃႈ လွမ်ႉႁွပ်ႈဝႆႉၵျွင်းမုၼ်ၸဝ်ႈ တီႈၼႂ်းဝၢၼ်ႈဝႆႉထႅင်ႈလူးၵွၼ်ႇ ဝႃႈၼႆၶႃႈဢေႃႈ။ ဢၼ်ၼႆႉ ဢမ်ႇမီးပၢင်တိုၵ်းသင်ၼႆၶႃႈၼေႃႈ။ သိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်မႅင်းမီႈ ပဵၼ်သီႇလမ်းသေ ၵႂႃႇပိုတ်းယိုဝ်းၼႂ်းဝၢၼ်ႈၼၼ်ႉၼႆၶႃႈ။ ဝၢႆးသေႁိူဝ်းမိၼ်ၶဝ် ပိုတ်းယိုဝ်းယဝ်ႉတူဝ်ႈၵႂႃႇယဝ်ႉၼၼ်ႉၼႆၶႃႈ ၵူၼ်းဝၢၼ်ႈၵေႃႈ လႆႈဢွၼ်ၵၼ်ပၢႆႈႁင်းၽႂ်ႁင်းမၼ်းၼႆၶႃႈ။ သိုၵ်းမၢၼ်ႈၶဝ်သမ်ႉ ဢဝ်တီႈယူႇၸွမ်းႁိမ်းၼႂ်းဝၢၼ်ႈထႅင်ႈလႄႈ ပႆလွမ်ႉႁွပ်ႈဝႆႉၵျွင်းမုၼ်ၸဝ်ႈၼႂ်းဝၢၼ်ႈဝႆႉထႅင်ႈၼႆၶႃႈ။ မိူဝ်ႈယၢမ်းၵၢင်ဝၼ်း မွၵ်ႈ 2 မူင်းပၢႆၼၼ်ႉၶႃႈ ဝၢႆးသေႁိူဝ်းမိၼ်ၸုမ်းသိုၵ်းမၢၼ်ႈ Mi-35 တႃႇၼိုင်ႈလမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁိူဝ်းမိၼ်တိုၵ်းၶိုတ်းၵၢပ်ႈ ဢၼ်ၼိုင်ႈမိူၼ်ၵၼ် ဢၼ်သိုၵ်းမၢၼ်ႈၶဝ်သိုဝ်ႉမႃးတီႈမိူင်းၶႄႇၼၼ်ႉၶႃႈ။ ဝၢႆးသေႁိူဝ်းမိၼ်ဢၼ်ၼၼ်ႉ ၵႂႃႇၼႂ်းပိုၼ်ႉတီႈယဝ်ႉၼၼ်ႉၼႆၶႃႈၼေႃႈ ႁိူဝ်းမိၼ်ဢၼ်ၵိုတ်းလိူဝ်ၸိူဝ်းၼၼ်ႉသမ်ႉ ၶျႃႉႁႅင်းသိုၵ်းၶဝ်ထႅင်ႈမွၵ်ႈ 50 လူင်းထႅင်ႈၼႆၶႃႈ ၶီႇၸွင်ႈလူင်းမႃးၼိူဝ်ႁိူဝ်းမိၼ်ၸိူဝ်းၼႆႉၶႃႈၼေႃႈ။ သေယဝ်ႉၵေႃႈ ၶဝ်ႈၵႂႃႇလွမ်ႉႁွပ်ႈဝႆႉတီႈၼႂ်းဝၢၼ်ႈ။ ၼွၵ်ႈလိူဝ်ၼၼ်ႉယဝ်ႉ သိုၵ်းမၢၼ်ႈၶဝ်ယင်းပၢႆႈဢဝ်ႁိူဝ်းမိၼ်သေၵေႃႈ ပိုတ်းယိုဝ်းသႂ်ႇတီႈၼႂ်းဝၢၼ်ႈထႅင်ႈလူးၵွၼ်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ် ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈပၢႆႈၽေးဝႆႉၼႆၶႃႈ။ ပၢင်တိုၵ်းတႄႉၵေႃႈ ဢမ်ႇမီးၼႆၶႃႈ။ ၶဝ်တိုၼ်းၶဝ်ႈမႃးပိုတ်းယိုဝ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸုမ်းသိုၵ်းမၢၼ်ႈၶဝ် သမ်ႉပၢႆႈၶဝ်ႈလွမ်ႉဝႆႉၵျွင်းမုၼ်ၸဝ်ႈၼႂ်းဝၢၼ်ႈၼၼ်ႉထႅင်ႈ သေဢမ်ႇၵႃး ၵူၼ်းဝၢၼ်ႈၼႆႉၵေႃႈ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈဝႆႉၼႆၶႃႈၼေႃႈ။ ၵိုင်ႉၵၢင်ႉလႆႈဢွၵ်ႇပၢႆႈၼႂ်းဝၢၼ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇထၢင်ႇဢမ်ႇထိူမ် သိုၵ်းမၢၼ်ႈၶဝ်သမ်ႉဢဝ်ႁိူဝ်းမိၼ်သေၵေႃႈ မႃးပိုတ်းယိုဝ်းၸိူင်ႉၼႆၼႆၶႃႈ။ ၸုမ်းသိုၵ်းမၢၼ်ႈၶဝ်ၵေႃႈ ပႆႇၶိုၼ်းပွၵ်ႈမိူဝ်းၶိုၼ်းၼႆၶႃႈဢေႃႈ။ တိုၼ်းမီးဝႆႉတီႈၼႂ်းဝၢၼ်ႈဝႆႉယူႇၼႆၶႃႈ။ တိုၵ်ႉဢဝ်ႁႅင်းသိုၵ်းသေၵေႃႈ ၶဝ်ႈၵုမ်းၵမ်ဝႆႉတီႈၼႂ်းမူႇဝၢၼ်ႈဢၼ်ၼၼ်ႉဝႆႉထႅင်ႈၼႆၶႃႈၼေႃႈ။ ပဵၼ်ၼႂ်းဝၢၼ်ႈယွင်ပိၼ်ႇၸီးတေႃး ၸႄႈဝဵင်းဝႅတ်ႉလႅတ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ယင်းတိုၵ်ႉလွမ်ႉႁွပ်ႈဝႆႉတီႈၼႂ်းဝၢၼ်ႈၼၼ်ႉဝႆႉယူႇတင်းၼမ်ၼႆၶႃႈ။ ယင်းပႆႇဢဝ်ႁိူဝ်းမိၼ်သေၵေႃႈ ဢဝ်ႁႅင်းသိုၵ်းထူဝ်းၶဝ်ႈၵႂႃႇတီႈၼႂ်းပိုၼ်ႉတီႈၶႃႈ ဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ပဵၼ်ယူႇတၢင်းတိူင်းၸႄႈၵႅင်းၼႆၶႃႈၼေႃႈ။ ၵမ်းၼႆႉ ဢေႃႈၶႃႈ ႁဝ်းၶႃႈၶိုၼ်းမႃးတူၺ်းတွၼ်ႈတၢင်းမိူင်းၶျၢင်းၼႆႉဢိတ်းၼိုင်ႈၼႆၶႃႈ။ မိူဝ်ႈဝႃးၼႆႉ ဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2022 လိူၼ်ၵမ်မႂ်ႇ 2 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 2 မူင်းၶိုင်ႈၼႆႉၶႃႈဢေႃႈ။ ၸုမ်းသိုၵ်းမၢၼ်ႈၶႃႈ မီးလွင်ႈဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်း ပွၵ်ႉၼိုင်ႈ ၼႂ်းဝဵင်းထၢၼ်ႇတလၢၼ်ႇ မိူင်းၶျၢင်းၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈႁိူၼ်းၵူၼ်းမိူင်းလူႉလႅဝ်ယူႇ 40 လင်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ပႃးၵျွင်းၶရိတ်ႉယၢၼ်ႇၼိုင်ႈလင်ၼႆၶႃႈ။ လွင်ႈဢၼ်သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်း ၼႂ်းဝဵင်းထၢၼ်ႇတလၢၼ်ႇၼႆၶႃႈ မိူဝ်ႈဝႃးၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းထီႉ 12 ယဝ်ႉၼႆၶႃႈဢေႃႈ။ ဢေႃႈၶႃႈ တင်ႈတႄႇမီးလွင်ႈပိုတ်းယိုဝ်းၵၼ်မႃး မီးလွင်ႈယိုတ်းဢမ်ႇၼၢတ်ႈ တီႈတၢင်းၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ မီးယူႇ 12 ပွၵ်ႈၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 30 လိူၼ်တီႇသႅမ်ႇပႃႇ ပီ 2021 ၼႆၶႃႈ။ ဢၼ်ၼႆႉၵေႃႈ ၸုမ်းသိုၵ်းမၢၼ်ႈၶႃႈ ဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇ 51 လင်ၼႆၶႃႈၼေႃႈ။ ၵွၼ်ႇတေမႃးၸုတ်ႇၽဝ်မိူဝ်ႈဝႃးၼႆၶႃႈ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ ႁိူၼ်းယေးၵူၼ်းမိူင်း ဢၼ်လႆႈထုၵ်ႇၸုမ်းသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ၵႂႃႇၼႆႉၵေႃႈ မီးယူႇ 651 လင်ၼႆၶႃႈဢေႃႈ။ တီႈတၢင်းမိူင်းၶျၢင်း ၼႂ်းဝဵင်းထၢၼ်ႇတလၢၼ်ႇၼႆၶႃႈ။ ယူႇတီႈၸုမ်းထၢၼ်ႇတလၢၼ်ႇ Placement Affair Committee ၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 2 လိူၼ်ၸၼ်ႇဝႃႇရီႇ ပီ 2022 မိူဝ်ႈသိုၼ်းၼႆႉၼႆၶႃႈၼေႃႈ ယူႇတီႈၸုမ်းၼႆႉၵေႃႈ လႆႈဝႃႈ ဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တႄႇဢဝ်ၼႂ်းလိူၼ်ဢွၵ်ႇထူဝ်ႇပႃႇ တေႃႇဝႃႈထိုင်လိူၼ်တီႇသႅမ်ႇပႃႇ ပီ 2021 ၼႆႉၼႆၶႃႈ ႁိူၼ်းၵူၼ်းမိူင်း ဢိၵ်ႇပႃးထႅင်ႈၵျွင်းၶရိတ်ႉယၢၼ်ႇၼႆၶႃႈၼေႃႈ တီႈၵိူဝ်းယမ်ၸၢဝ်းၶိူဝ်းၶျၢင်းၶဝ်ၼႆၶႃႈ ဢၼ်ထုၵ်ႇသိုၵ်းမၢၼ်ႈဢဝ်ၾႆးၽဝ်ၼႆႉၵေႃႈ မီးၵႂႃႇယဝ်ႉ 651 လင်ယူႇၼႆၶႃႈ။ ယူႇတီႈၸုမ်းဢၼ်ၼႆႉၵေႃႈ လႆႈဢွၵ်ႇမႃးယိုၼ်ယၼ်လၢတ်ႈဝႃႈ ဢၼ်ၾႆးမႆႈၵႂႃႇ ဢၼ်သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ၼႆႉ မီးယူႇ 651 လင်ၼႆၶႃႈ။ ပေႃးလၢတ်ႈၸွမ်းၼႆၶႃႈၼေႃႈ ၼႂ်းဝဵင်းထၢၼ်ႇတလၢၼ်ႇၼႆၶႃႈ ႁိူၼ်းယေးၵူၼ်းမိူင်းၼႆႉ တေမီးယူႇမွၵ်ႈ 2000 လင်ၼႆၶႃႈ။ ႁူဝ်ၼပ်ႉၵူၼ်းမိူင်းၵေႃႈ တေမီးယူႇမွၵ်ႈ 10000 ၵေႃႉၼႆၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ၾႆးၽဝ်ၼႂ်းဝဵင်းၼႆၶႃႈၼေႃႈ ၵူၼ်းမိူင်းၵေႃႈ လႆႈဢွၼ်ၵၼ်ပၢႆႈတင်းဝဵင်းၶႃႈဢေႃႈ။ ၸဵမ်မိူဝ်ႈမီးလွင်ႈသုၵ်ႉယုင်ႈၵၼ်မႃးၼႆၶႃႈ မၢင်ၸိူဝ်းၵေႃႈ ဢွၼ်ၵၼ်ပၢႆႈၵႂႃႇယူႇသဝ်းဝႆႉတၢင်ႇမိူင်း မိူၼ်ၸိူင်ႉမိူင်းဢိၼ်းတီးယႃးၸိူဝ်းၼႆႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ၸွမ်းတပ်ႉၸွမ်းႁူၺ်ႈၸွမ်းလွႆၸိူဝ်းၼႆႉၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ တေလႆႈႁၼ်ၼႂ်းသူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉ ၸိူဝ်းၼႆႉၼႆၶႃႈ ၶႅပ်းႁၢင်ႈမၼ်းၵေႃႈ ၶိုၼ်ႈမႃးယူႇမိူၼ်ၵၼ်ၼႆၶႃႈဢေႃႈ။ ၵူၼ်းမိူင်းၵေႃႈ ပၢႆႈၵႂႃႇယူႇ ဢၼ်ဢမ်ႇပၢႆႈလႆႈၵႆၸိူဝ်းၼၼ်ႉ တႄႉၵေႃႈ ယူႇၸွမ်းၼႂ်းထိူၼ်ႇၼႂ်းၶိူဝ်းၸိူဝ်းၼႆႉၼႆၶႃႈၼေႃႈ။ လႄႈၵေႃႈ ဝဵင်းၼႆႉၵေႃႈ တေလႆႈဝႃႈ မိူၼ်တင်းဝဵင်းႁၢမ်းၵႂႃႇယဝ်ႉၶႃႈၼေႃႈ။ ပေႃးၵေႃႈ ၾႆးၵေႃႈမႆႈၵႂႃႇယဝ်ႉ 12 ပွၵ်ႈၼႆၶႃႈၼေႃႈ။ ဢေႃႈၶႃႈ လင်ႁိူၼ်းၵူၼ်းၵေႃႈမီးယူႇ 2000 လင် ဢၼ်မႆႈၵႂႃႇယဝ်ႉ 651 လင်။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လၢႆးႁဵတ်းသၢင်ႈသိုၵ်းမၢၼ်ႈၼႆၶႃႈဢေႃႈ ဢၼ်ပဵၼ်ယူႇတီႈတၢင်း မိူင်းၶျၢင်း ဝဵင်းထၢၼ်ႇတလၢၼ်ႇၼႆၶႃႈ။ ဢေႃႈၶႃႈ ဝဵင်းထၢၼ်ႇတလၢၼ်ႇၼႆႉၵေႃႈ တေလႆႈဝႃႈ ၼႂ်းပိုၼ်ႉတီႈၸႄႈဝဵင်းၸိူဝ်းၼၼ်ႉၶႃႈၼေႃႈ မီးမိူၼ်ၸိူင်ႉၼင်ႇ ၸုမ်းသိုၵ်းၶျၢင်းၶဝ်ပဵၼ်ငဝ်ႈၸိုင်ႈဝႆႉယူႇမိူၼ်ၵၼ်ၼႆၶႃႈ။ ယွၼ်ႉပိူဝ်ႈၼၼ် ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ ဢဝ်ၸႂ်ႉဢဵၼ်ႁႅင်းသိုၵ်းသေၵေႃႈ ထူဝ်းသိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈၼၼ်ႉတင်းၼမ်ယူႇမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ပဵၼ်ပၢင်တိုၵ်းၵၼ်တင်းၸုမ်းၵႅတ်ႇၶႄၵူၼ်းမိူင်းၸိူဝ်းၼႆႉပႃးထႅင်ႈၼႆၶႃႈဢေႃႈ။ ဢေႃႈၶႃႈ မီးပီႈၼွင်ႉၶဝ် တူင်ႉတၵ်ႉမႃးဝႆႉယူႇၵမ်ႈၽွင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝၼ်းလွတ်ႈလႅဝ်းသဝ်းၶေႃ ၼၼ်ႉၵေႃႈ ဝၼ်းလုတ်ႉလပ်ႉယေးၼႆႉယူႇၼႆၶႃႈ။ လီမွင်ၸႂ်တႄႉတႄႉယဝ်ႉၶႃႈၼေႃႈ ၼႆၶႃႈ။ ဝၼ်းလုတ်ႉလပ်ႉယေးဢၼ်ဝႃႈၼၼ်ႉ ၵႃႈပူၼ်ႉမႃးတေႃႇမိူဝ်ႈလဵဝ်ၼႆႉ မီးဝၼ်းလုတ်ႉလပ်ႉယေးလၢႆလၢႆၵူၺ်းယဝ်ႉၶႃႈၼေႃႈ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝၼ်းၵိုၵ်းပိုၼ်းယူႇဢၼ်ၼိုင်ႈၶႃႈၼေႃႈ။ ပႅၵ်ႉသမ်ႉဝႃႈ မီးၸိုဝ်ႈဝႃႈပဵၼ်ဝၼ်းလုတ်ႉလပ်ႉယေးၼႆသေတႃႉၵေႃႈ ဢေႃႈၶႃႈ ဢမ်ႇလႆႈလွတ်ႈလႅဝ်းမႃးသေပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈလွင်ႈလွတ်ႈလႅဝ်း ဢၼ်ၸႅတ်ႈၸၢင်ႇမၼ်းမႃးသေပွၵ်ႈၼႆၶႃႈဢေႃႈ။ ပႅၵ်ႉသမ်ႉဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵိုၵ်းပိုၼ်းၶႃႈၼေႃႈ။ ၵူႈပီပီတႄႉၵေႃႈ ယွၼ်ႉပိူဝ်ႈဝႃႈ ပဵၼ်ဝၼ်းၵိုၵ်းပိုၼ်းဢၼ်ၼိုင်ႈၼႆၵေႃႈ မီးလွင်ႈၸတ်းႁဵတ်းပၢင်ပွႆးၶုၵ်းထူပ်းမၼ်းယူႇမိူၼ်ၵၼ်ၶႃႈၼေႃႈ။ ၸတ်းႁဵတ်းပၢင်ပွႆးဝၼ်းၶွပ်ႈၶူပ်ႇယူႇမိူၼ်ၵၼ်ၶႃႈ။ ပီၼႆႉၼႆၵေႃႈ တေလႆႈဝႃႈပဵၼ် 74 ပီယဝ်ႉၶႃႈၼေႃႈ ဢၼ်ပဵၼ်ဝၼ်းလုတ်ႉလပ်ႉယေးၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇႁၼ်ၸတ်းႁဵတ်းပၢင်ပွႆးဢီႈသင် ၵူၺ်းမီးပၢင်ၼႄၵၢင်ၸႂ် တေႃႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၵူၺ်းၼႆၶႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းသိုပ်ႇမႃးတူၺ်းၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ မီးလွင်ႈမၢၵ်ႇတႅၵ်ႇၵႂႃႇ တီႈလုမ်းၽွင်းတၢင်မိူင်းၵမ်ႇပေႃးတီးယႃး ဢၼ်ပၵ်းသဝ်းဝႆႉတီႈဝဵင်းလူင်တႃႈၵုင်ႈၼႆၶႃႈဢေႃႈ။ ဢၼ်ၼႆႉၶႃႈ တွင်ႈတေႁဵတ်းႁႂ်ႈမၼ်းတုမ်ႉတိူဝ်ႉတေႃႇၵၢၼ်ဢွၵ်ႇၶၢဝ်းတၢင်းၸွမ်ၽွင်းလူင်မိူင်းၵမ်ႇပေႃးတီးယႃး ဢၼ်တေမႃးၼႂ်းမိူင်းႁူမ်ႈတုမ်ၼႆႉယူႇႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇၶဝ်လႆႈတွင်ႈထၢမ်ဝႆႉတီႈ ၽူႈမီးပုၼ်ႈၽွၼ်း ၼၼ်ႉၵေႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃးဝႆႉယူႇမိူၼ်ၵၼ်ၶႃႈ။ လွင်ႈဢၼ်လႆႈမၢၵ်ႇတႅၵ်ႇၵႂႃႇၼၼ်ႉတႄႉၵေႃႈ ပဵၼ်ၼႂ်းဝၼ်းထီႉ 31 လိူၼ်ထူၼ်ႈ 12 ၼႂ်းပီ 2021 ၼႂ်းဝၼ်းလိုၼ်းသုတ်းၶွင်ပီ 2021 ၼႆၶႃႈ။ မၢၵ်ႇတႅၵ်ႇၵႂႃႇ ယၢမ်းၵၢင်ၼႂ်မွၵ်ႈ 10 မူင်းၼႆၶႃႈ။ လႆႈတႅၵ်ႇၵႂႃႇပဵၼ်သွင်ၵမ်းၼႆၶႃႈ။ တႅၵ်ႇၵႂႃႇသွင်လုၵ်ႈၼႆၶႃႈဢေႃႈ။ တီႈလုမ်းၽွင်းတၢင်ၵမ်ႇပေႃးတီးယႃးၼႆၶႃႈ။ ယွၼ်ႉပိူဝ်ႈမၢၵ်ႇတႅၵ်ႇပွၵ်ႈၼႆႉသေ လွင်ႈလူႉသုမ်းဢီႈသင်လၢႆလၢႆ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁပ်ႉႁူႉၸွမ်းၼႆ သိုဝ်ႇၶၢဝ်ႇတၢင်းမိူင်းၵမ်ႇပေႃးတီးယႃးၶဝ်ၵေႃႈ ယင်းပၢႆဢွၵ်ႇဝႆႉယူႇမိူၼ်ၵၼ် ၼႂ်းဝၼ်းထီႉ 1 လိူၼ်ထူၼ်ႈ 12 ပီ 2022 ၼႆႉၼႆၶႃႈ။ မၢၵ်ႇတႅၵ်ႇၵႂႃႇႁိမ်းၸမ်လုမ်းၽွင်းတၢင် မိူင်းၵမ်ႇပေႃးတီးယႃး ဢၼ်မီးဝႆႉတီႈဝဵင်းတႃႈၵုင်ႈ ယၢၼ်ၵႆၵၼ်တင်းလုမ်းမွၵ်ႈ 100 မီႇတႃႇ ၸိူဝ်းၼႆႉ ၼိုင်ႈၵမ်းၼႆၶႃႈ။ ထႅင်ႈတီႈၼိုင်ႈသမ်ႉ ယၢၼ်ၵႆၵၼ်တင်းလုမ်းၽွင်းတၢင်ယူႇမွၵ်ႈ 150 မီႇတႃႇ ၸိူဝ်းၼႆႉၼႆၶႃႈ။ မၢၵ်ႇတႅၵ်ႇၵႂႃႇသွင်ပွၵ်ႈၼႆၶႃႈ။ ၵူၺ်းၵႃႈ ယွၼ်ႉပိူဝ်ႈမၢၵ်ႇတႅၵ်ႇပွၵ်ႈၼႆႉသေ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်းသင်သေတႃႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ်တႄႉၵေႃႈ ၼႅတ်ႈဢွၼ်ၵၼ်တိူဝ်းဢဝ်လွင်ႈႁူမ်ႇလူမ်ႈဝႆႉ ၸွမ်းႁိမ်းႁွမ်းလုမ်းၽွင်းတၢင်ဝႆႉယူႇမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ယင်းတိုၵ်ႉတိူဝ်းဢဝ်လွင်ႈႁူမ်ႇလူမ်ႈဝႆႉယူႇမိူၼ်ၵၼ်ၼႆၶႃႈ။ ပေႃးထိုင်မႃးဝၼ်းထီႉ 7 ထိုင်ဝၼ်းထီႉ 8 လိူၼ်ထူၼ်ႈ 1 ၶႃႈၼေႃႈ ဝၼ်းသုၵ်းၼႂ်းဝူင်ႈၼႆႉၶႃႈဢေႃႈ ၸွမ်ၽွင်းလူင်မိူင်းၵမ်ႇပေႃးတီးယႃး ႁုၼ်သဵၼ်ၼႆႉၶႃႈ ၵေႃႉဢၼ်တူၵ်းပုၼ်ႈၽွၼ်းပဵၼ်ႁူဝ်ပဝ်ႈၸုမ်းဢႃႇသီႇယၢၼ်ႇ ၼႂ်းပီ 2022 ၼႆႉၶႃႈၼေႃႈ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ယဝ်ႉၶႃႈဢေႃႈ။ ၵွၼ်ႇၼႃႈႁုၼ်သဵၼ်တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၼႆႉၼႆၵေႃႈ မၢၵ်ႇတႅၵ်ႇၵႂႃႇတီႈလုမ်းၽွင်းတၢင်ၵမ်ႇပေႃးတီးယႃးၼႆၶႃႈၼေႃႈ မၢၵ်ႇတႅၵ်ႇၵႂႃႇပဵၼ်သွင်လုၵ်ႈၵမ်းလဵဝ်ၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈဢေႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃးတႄႉၵေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ယွၼ်ႉပိူဝ်ႈမၢၵ်ႇတႅၵ်ႇပွၵ်ႈၼႆႉသေၼႆၶႃႈ ၶၢဝ်းတၢင်းၸွမ်ၽွင်းလူင်ႁုၼ်သဵၼ် ဢၼ်တေမႃးမိူင်းႁူမ်ႈတုမ်ၼၼ်ႉတႄႉၵေႃႈ ဢမ်ႇမီးလွင်ႈလႅၵ်ႈလၢႆႈသင်ၼင်ႇၵဝ်ႇၼႆၶႃႈ ဢမ်ႇတုမ်ႉတိူဝ်ႉသင်ၼႆၶႃႈၼေႃႈ။ ယွၼ်ႉပိူဝ်ႈမၢၵ်ႇတႅၵ်ႇပွၵ်ႈၼႆႉသေတႃႉ ယူႇတီႈႁုၼ်သဵၼ်တႄႉၵေႃႈ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ယူႇၼႆၶႃႈဢေႃႈ။ ၸွမ်းၼင်ႇၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၽိတ်ႈမွၵ်ႇဝႆႉၼၼ်ႉၶႃႈ ႁုၼ်သဵၼ် ၸွမ်ၽွင်းလူင်မိူင်းၵမ်ႇပေႃးတီးယႃးၶႃႈၼေႃႈ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၼႆၶႃႈ မၵ်းမၼ်ႈဝႆႉဝႃႈ တေပဵၼ်ၼႂ်းဝၼ်းထီႉ 7 ထိုင်ဝၼ်းထီႉ 8 လိူၼ်ထူၼ်ႈ 1 ၼႂ်းပီ 2022 ၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈၵၢၼ်ဢွၵ်ႇၶၢဝ်းတၢင်းႁုၼ်သဵၼ်ပွၵ်ႈၼႆႉၼႆၵေႃႈ ယူႇတီႈၵူႈမိူင်းမိူင်း ပႃးၸဵမ်ၸုမ်းဢႃႇသီႇယၢၼ်ႇၶဝ် ၵမ်ႈပႃႈၼမ်ၵေႃႈ ဢွၼ်ၵၼ်ၸီႉၸမ်ႈၸွမ်းယူႇမိူၼ်ၵၼ်ၶႃႈၼေႃႈ ဢမ်ႇပေႃးႁၼ်လီၼႆၶႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈၸွမ်ၽွင်းလူင်ၵမ်ႇပေႃးတီးယႃး မႃးတီႈမိူင်းႁူမ်ႈတုမ်ၼႆၵေႃႈ မိူၼ်တင်းမၵ်းမၼ်ႈၶွင်ႇသီႇသိုၵ်းမၢၼ်ႈ ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဢၼ်ပဵၼ်တၢင်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ် ၵမ်ႈၽွင်ႈၵေႃႈ ဢွၼ်ၵၼ်သၢၼ်ၶတ်းဝႆႉယူႇၼႆၶႃႈ။ ၵူၺ်းၵႃႈဝႃႈ ယူႇတီႈႁုၼ်သဵၼ် ၸွမ်ၽွင်းလူင်ၵမ်ႇပေႃးတီးယႃးတႄႉ ဝၢႆးသေမၼ်းလႆႈႁပ်ႉပဵၼ်ႁူဝ်ပဝ်ႈဢႃႇသီႇယၢၼ်ႇယဝ်ႉၼၼ်ႉ ယူႇတီႈႁုၼ်သဵၼ် ဢွၵ်ႇမႃးလၢတ်ႈၵမ်းသိုဝ်ႈၶႃႈဝႃႈ ယူႇတီႈမိၼ်းဢွင်ႇလႅင်ႇၶဝ်ၵေႃႈ မီးသုၼ်ႇၶဝ်ႈႁူမ်ႈၸွမ်းၼႂ်းပၢင်ၵုမ်ဢႃႇသီႇယၢၼ်ႇယူႇၼႆၶႃႈ။ ယွၼ်ႉပိူဝ်ႈဝႃႈ မိူင်းႁူမ်ႈတုမ်ၵေႃႈ ပဵၼ်ၽူႈၶဝ်ႈၸုမ်းဢႃႇသီႇယၢၼ်ႇယူႇမိူင်းၼိုင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ် ၵဵဝ်ႇၵပ်းလူၺ်ႈႁုၼ်သဵၼ် တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၼႆႉၵေႃႈ ပဵၼ်ၵၢၼ်ၸီႉၸမ်ႈ ထုၵ်ႇၸီႉၸမ်ႈဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈၵႂႃႇပွႆႇမၢၵ်ႇတီႈလုမ်းၽွင်းတၢင်ၵမ်ႇပူးၶျႃး ဢၼ်မီးတီႈတႃႈၵုင်ႈၼၼ်ႉတႄႉၵေႃႈ ဢမ်ႇတိူဝ်ႉသင်ၼႆၶႃႈၼေႃႈ။ ဢေႃႈၶႃႈ ပဵၼ်မၢႆထိုင်ၸိူင်ႉၼႆၵေႃႈဝႃႈလႆႈၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်းထႅင်ႈၽၢႆႇၼိုင်ႈၼႆၶႃႈ။ ဢၼ်ၼႆႉၵေႃႈ လူတ်ႉၵႃးတၢင်ႇၼမ်ႉမၼ်း ၶိူင်ႈမိၼ်ၶွင်သိုၵ်းမၢၼ်ႈသွင်လမ်း ထုၵ်ႇၺႃးမၢၵ်ႇပိုတ်းယိုဝ်း ပဵၼ်ၵႂႃႇတီႈၸႄႈဝဵင်းမျႃႉဝတီႇ မိူင်းယၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝႃးၼႆၶႃႈ။ ဢေႃႈ မိူဝ်ႈဝႃး ဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2022 လိူၼ်ၵၢမ်ႇမႂ်ႇ 2 ၶမ်ႈၼႆၶႃႈ။ ယၢမ်းဝၢႆးဝၼ်း မွၵ်ႈ 2 မူင်းၼႆၶႃႈ။ ဢေႃႈ လူတ်ႉတၢင်ႇၼမ်ႉမၼ်း ၶိူင်ႈမိၼ်သွင်လမ်းၼႆၶႃႈၼေႃႈ။ ဢၼ်ပဵၼ်ႁၢင်ႈၶွင်ႇသီႇသိုၵ်းမၢၼ်ႈၼႆႉၼႆၶႃႈ လုၵ်ႉတီႈတၢင်းၸႄႈဝဵင်းမျႃႉဝတီႇ မိူင်းယၢင်းသေၵေႃႈ လူင်းၵႂႃႇၸွမ်းသဵၼ်ႈတၢင်းလူင်ဢေးသျႃးၼႆၶႃႈၼေႃႈ။ ၽွင်းၼၼ်ႉၵေႃႈ ထုၵ်ႇၺႃးပိုတ်းယိုဝ်းၼႆၶႃႈ။ လူတ်ႉတၢင်ႇၼမ်ႉမၼ်းၼႆႉၵေႃႈ လႆႈလုၵ်ႉပဵၼ်ၾႆးၵႂႃႇပႅတ်ႈယူႇၼႆၶႃႈ။ ဢေႃႈ ဢေႃႈၶႃႈ ယၢမ်းၽွင်းတေႃႈလဵဝ်ၼႆၶႃႈၼေႃႈ ငဝ်းလၢႆးမိူဝ်ႈလဵဝ်ၼႆၶႃႈ တပ်ႉပႂ်ႉလႅၼ်လိၼ် BGF မိူင်းယၢင်းၵေႃႈ လႆႈမီးလွင်ႈဢဝ်ႁူမ်ႇလူမ်ႈဝႆႉ တီႈဢၼ်လူတ်ႉတၢင်ႇၼမ်ႉမၼ်း ၶိူင်ႈမိၼ် ထုၵ်ႇပိုတ်းယိုဝ်းၸိူဝ်းၼၼ်ႉဝႆႉယူႇၼႆၶႃႈ။ ဢေႃႈ တီႈမိူင်းယၢင်းၼႆႉၵေႃႈ တေလႆႈဝႃႈ ပဵၼ်ပၢင်တိုၵ်းႁၢဝ်ႈႁႅင်းယူႇၼႆၶႃႈၼေႃႈ ၼႂ်းၶၢဝ်းတၢင်း ၵၢင်လိူၼ် ထူၼ်ႈ 12 လိူၼ်ပူၼ်ႉမႃးၼႆႉၼႆၶႃႈၼေႃႈ တေႃႇပေႃးထိုင်ယၢမ်းတေႃႈလဵဝ်ၼႆႉၼႆၶႃႈ ပၢင်တိုၵ်းၵေႃႈ တေလႆႈဝႃႈႁၢဝ်ႈႁႅင်းယူႇၼႆၶႃႈၼေႃႈ။ ပၢင်တိုၵ်းယၢင်းလႄႈ ၶွင်ႇသီႇသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ။ တီႈသဵၼ်ႈတၢင်းလူင် ဢၼ်ပဵၼ်ဢေးသျႃးၼႆၶႃႈၼေႃႈ ၼႂ်းၵႄႈမျႃႉဝတီႇ ၵွၵ်ႉလဵၵ်းၼႆၶႃႈ လူတ်ႉၵႃးသိုၵ်းမၢၼ်ႈၵေႃႈ ၵမ်းၵမ်းၵႆႉထုၵ်ႇၺႃးယိုဝ်းမိူၼ်ၵၼ်ၼႆၶႃႈ။ ပၢင်တိုၵ်းၵေႃႈ ၵႆႉမီးယူႇမိူၼ်ၵၼ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တေပဵၼ်ငဝ်းလၢႆးလႄႈ ပိုၼ်းလင် ဢၼ်ပဵၼ်ယူႇပွတ်းတွၼ်ႈၼၼ်ႉၼႆၶႃႈၼေႃႈ တီႈတၢင်းမိူင်းယၢင်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်မႃး လၢႆလၢႆပိုၼ်ႉတီႈၵေႃႈ မီးလွင်ႈပိုတ်းယိုဝ်းသိုၵ်းမၢၼ်ႈယူႇၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉၵေႃႈ ၽၢႆႇတၢင်းၸုမ်းၵႅတ်ႇၶႄၵူၼ်းမိူင်း PDF ၶဝ်ၵေႃႈ မီးလွင်ႈယုၵ်ႉၸၼ်ႉၶိုၼ်ႈမႃးယူႇထႅင်ႈ ဢၼ်ၶၵ်ႉဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ႁဝ်းၶႃႈယင်းလႆႈႁၼ် မိူၼ်ၸိူင်ႉၼင်ႇ သိုဝ်ႇၶၢဝ်ႇၼႂ်းမိူင်းႁူမ်ႈတုမ်ၵေႃႈ ဢွၵ်ႇၶၢဝ်ႇဝႆႉယူႇမိူၼ်ၵၼ်ဝႃႈ ၽၢႆႇတၢင်းၸုမ်း PDF ၶဝ် မီးဢဝ်တရူၼ်းသေၵေႃႈ ၵႂႃႇပိုတ်းယိုဝ်းသိုၵ်းမၢၼ်ႈၸိူဝ်းၼႆႉယူႇ လၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၶိုၼ်းသိုပ်ႇမႃးတူၺ်း ဢမူႉၶတီႇၶွင် ဢွင်ႇသၢၼ်းသူႉၵျီႇ ၵၼ်ထႅင်ႈဢိတ်းၼိုင်ႈၶႃႈ။ ဢေႃႈ ထိုင်မႃးၼႂ်းပီ 2022 ၼႆႉယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈတႅပ်းတတ်းဢမူႉၶတီႇ ဢွင်ႇသၢၼ်းသူႉၵျီႇ ၵႂႃႇၵမ်ႈၽွင်ႈယဝ်ႉၶႃႈ။ ဢၼ်ၵိုတ်းထႅင်ႈၸိူဝ်းၼၼ်ႉၼႆႉၵေႃႈ တႃႇသၢမ်ဢမူႉၶတီႇၼႆႉ တေၶိုၼ်းတႅပ်းတတ်းပၼ်တၢမ်ႇၵႂႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 1 ၼႂ်းပီ 2022 ၼႆႉထႅင်ႈယဝ်ႉၼႆၶႃႈ။ ဢေႃႈ ဝူင်ႈၼႃႈဝၼ်းၸၼ်ၼႆႉၶႃႈ။ ဢေႃႈ ၶဝ်မၵ်းမၼ်ႈဝႆႉဝႃႈ တေတႅပ်းတတ်းၵႂႃႇ တႃႇသၢမ်ဢမူႉၶတီႇထႅင်ႈၼႆၶႃႈ။ ဢေႃႈ ဢမူႉၶတီႇ ဢွင်ႇသၢၼ်းသူႉၵျီႇ တႃႇသၢမ်ဢမူႉၶတီႇၼၼ်ႉၶႃႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ၵၢဝ်ႇၼႄဢဝ်တၢင်းၽိတ်းဝႆႉတီႈ လုမ်းတြႃးဝႆႉၸိူဝ်းၼၼ်ႉၶႃႈ ယူႇတီႈလုမ်းတႅပ်းတတ်းတြႃး ၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉတီႈၼေႇပျီႇတေႃႇၶႃႈၼေႃႈ ဢၼ်ပဵၼ်လုမ်းတႅပ်းတတ်းတြႃး ႁင်းၶေႃၶေႃ ဢၼ်ၶဝ်သၢင်ႈၶိုၼ်ႈမႃးတႃႇ ၸႅတ်ႈဢမူႉၶတီႇၶွင် ဢွင်ႇသၢၼ်းသူႉၵျီႇ ၸိူဝ်းၼၼ်ႉၶႃႈ။ ယူႇတီႈလုမ်းတႅပ်းတတ်းတြႃးဢၼ်ၼၼ်ႉ လႆႈပိုၼ်ၽၢဝ်ႇဝႆႉဝႃႈ တေတႅပ်းတတ်းဢမူႉၶတီႇ ဢွင်ႇသၢၼ်းသူႉၵျီႇ ၵႂႃႇၼႂ်းဝၼ်းထီႉ 10 လိူၼ်ထူၼ်ႈ 1 ၼႂ်းပီ 2022 ဝၼ်းၸၼ်ဝူင်ႈၼႃႈၼႆႉယဝ်ႉၼႆၶႃႈ။ ဢမူႉၶတီႇသၢမ်ဢၼ်ၼၼ်ႉၶႃႈၼေႃႈ ပဵၼ်ဢမူႉၶတီႇ ၵဵဝ်ႇလူၺ်ႈလွင်ႈမတ်ႉတႃ 25 လွင်ႈၵုမ်းထိင်းသၽႃႇဝၼႆၶႃႈ။ ဢၼ်ၼႆႉၼႆၵေႃႈ ဢွင်ႇသၢၼ်းသူႉၵျီႇ လႆႈၶိုၼ်ႈလုမ်းတြႃးၵႂႃႇ မိူဝ်ႈဝႃးဝၼ်းထီႉ 3 လိူၼ်ထူၼ်ႈ 1 ၼႆႉသေယဝ်ႉၵေႃႈ ဢွင်ႇသၢၼ်းသူႉၵျီႇ လႆႈတၢင်ႇထိုင်တီႈလုမ်းတြႃးဝႆႉဝႃႈ တူဝ်မၼ်းၼၢင်း ဢမ်ႇလႆႈမီးတၢင်းၽိတ်းသင်ၼႆၶႃႈ လႆႈတွပ်ႇၵႄႈတူဝ်ၵဝ်ႇၵႂႃႇယူႇၸိူင်ႉၼႆၼႆၶႃႈၼေႃႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉၵေႃႈ ဢမ်ႇယွမ်းၼႆၶႃႈ တၢင်ႇထိုင်တီႈလုမ်းတြႃး ၵၢဝ်ႇၼႄဝႃႈ ဢွင်ႇသၢၼ်းသူႉၵျီႇ မီးတၢင်းၽိတ်းမိူၼ်ၵၼ်ၼႆၶႃႈ။ ၵဵဝ်ႇလူၺ်ႈဢမူႉၶတီႇမတ်ႉတႃ 25 ဢၼ်ၼႆႉၼႆၵေႃႈ တင်းသွင်ၽၢႆႇၶႃႈၼေႃႈ ဢမ်ႇဝႃႈတင်းၶွင်ႇသီႇသိုၵ်းမၢၼ်ႈ တင်းဢွင်ႇသၢၼ်းသူႉၵျီႇၼႆၵေႃႈ လႆႈတၢင်ႇထိုင်တီႈလုမ်းတြႃးၵႂႃႇမိူၼ်ၵၼ် မိူဝ်ႈဝႃးၼႆႉသေ ပေႃးထိုင်မႃးဝၼ်းထီႉ 10 လိူၼ်ထူၼ်ႈ 1 ၼႆႉ တေတႅပ်းတတ်းႁႂ်ႈပေႃးပုတ်းၶၢတ်ႇၵႂႃႇ ၵဵဝ်ႇလူၺ်ႈဢမူႉၶတီႇဢၼ်ၼႆႉယဝ်ႉၼႆၶႃႈ။ ၵိုတ်းထႅင်ႈဢမူႉၶတီႇမတ်ႉတႃ 8 ၶႃႈ လွင်ႈတေႃႉသူင်ႇၵုၼ်ႇၶဝ်ႈဢွၵ်ႇမိူင်း လႄႈ မတ်ႉတႃ 67 မၢႆမီႈလွင်ႈၵပ်းသိုပ်ႇၸိူဝ်းၼႆႉၶႃႈၼေႃႈ။ မၢႆမီႈသွင်ဢၼ်ၼႆႉၼႆၵေႃႈ တေတႅပ်းတတ်းၵႂႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 1 ၼႆႉယဝ်ႉမိူၼ်ၵၼ်ၼႆၶႃႈ။ တင်းမူတ်းၵေႃႈမီးယူႇ သၢမ်ဢမူႉၶတီႇၶႃႈဢေႃႈ ဢၼ်တေတႅပ်းတတ်းၵႂႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 1 ၼႂ်းပီ 2022 ၼႆႉၼႆၶႃႈ။ မၢႆမီႈမတ်ႉတႃ 25 လွင်ႈၵုမ်းထိင်းသၽႃႇဝၼႆႉၶႃႈ သင်ၸိူဝ်ႉဝႃႈ လုမ်းတြႃးၶွင်ႇသီႇသိုၵ်းမၢၼ်ႈၶဝ် တႅပ်းတတ်းပၼ်တၢမ်ႇ ဢၼ်တဵမ်ပေႃးၼႆၸိုင်ၼႆၶႃႈၼေႃႈ ပၼ်တၢမ်ႇသုင်သုတ်းၶႃႈ သုင်သုတ်းၼႆႉၶႃႈၼေႃႈ မီးတၢမ်ႇၶွၵ်ႈလႆႈထိုင် 3 ပီၼႆၶႃႈ။ ဢၼ်ၼႆႉပဵၼ်တၢမ်ႇသုင်သုတ်းယဝ်ႉၶႃႈ။ မိူၼ်ၸိူင်ႉၼင်ႇ မတ်ႉတႃ 8 ၶႃႈၼေႃႈ ၵဵဝ်ႇလူၺ်ႈလွင်ႈတေႃႉသူင်ႇၵုၼ်ႇၶဝ်ႈဢွၵ်ႇမိူင်း ဢၼ်ၼႆႉသမ်ႉမီးတၢမ်ႇၶွၵ်ႈသုင်သုတ်းထိုင် 3 ပီၼႆၶႃႈ။ ယဝ်ႉၵေႃႈ မတ်ႉတႃ 67 မၢႆမီႈလွင်ႈၵပ်းသိုပ်ႇဢၼ်ၼႆႉ သင်ၸိူဝ်ႉဝႃႈပၼ်တၢမ်ႇၶွၵ်ႈသုင်သုတ်းၼႆ ပၼ်တၢမ်ႇလႆႈထိုင် 1 ပီၼႆၶႃႈ။ ပေႃးဝႃႈမႃးတူၺ်းမတ်ႉတႃသၢမ်ဢၼ်ၼႆႉၶႃႈၼေႃႈ သင်ၸိူဝ်ႉဝႃႈလုမ်းတြႃးပၼ်တၢမ်ႇ ဢွင်ႇသၢၼ်းသူႉၵျီႇၵႂႃႇ တၢမ်ႇၶွၵ်ႈသုင်သုတ်းပေႃးၼႆၸိုင် တင်းမူတ်းမႃးႁူမ်ႈၵၼ်ၵေႃႈ မီးယူႇ 7 ပီယဝ်ႉၶႃႈဢေႃႈ။ မတ်ႉတႃသၢမ်ဢၼ်ၼႆႉၶႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉၶႃႈဢေႃႈ သိုၵ်းမၢၼ်ႈ မီးလွင်ႈတီႉၺွပ်းၵုမ်းၶင်လႄႈ ၵၢဝ်ႇၼႄဢဝ်တၢင်းၽိတ်း ဢွင်ႇသၢၼ်းသူႉၵျီႇဝႆႉ ႁူမ်ႈတင်းမူတ်းမီး 11 ဢမူႉၶတီး မိူဝ်ႈပူၼ်ႉမႃးၼႆႉၶႃႈၼေႃႈ။ ဢၼ်ၼႆႉပႆႇပႃးၼႂ်းလိူၼ်ထူၼ်ႈ 12 ၼႆႉၶႃႈ။ ၼႂ်းဢမူႉၶတီး 11 ဢၼ်ၼၼ်ႉၼႆႉၵေႃႈ တႃႇသွင်ဢၼ်တႄႉၵေႃႈ တႅပ်းတတ်းပၼ်တၢမ်ႇၶွၵ်ႈၵႂႃႇ 4 ပီယဝ်ႉၶႃႈၼေႃႈ မိူဝ်ႈပူၼ်ႉမႃးၼႆႉၶႃႈ။ ၸွမ်ၸိုင်ႈ ဢူးဝိၼ်းမိၼ်ႉၵေႃႈ ၺႃးတၢမ်ႇၶွၵ်ႈ 4 ပီမိူၼ်ၵၼ် ၵူၺ်းၵႃႈ ယူႇတီႈမိၼ်းဢွင်ႇလႅင်ႇၶႃႈၼေႃႈ ၵေႃႈလႆႈလူတ်းယွမ်းပၼ်တၢမ်ႇၶွၵ်ႈၶဝ်တင်းသွင်ၵေႃႉ ၼိုင်ႈၵေႃႉလႂ် 2 ပီၼႆၶႃႈ။ ယွၼ်ႉပိူဝ်ႈၼၼ် ယူႇတီႈဢွင်ႇသၢၼ်းသူႉၵျီႇၵေႃႈ မီးတၢမ်ႇၶွၵ်ႈဝႆႉ 2 ပီၼႆၶႃႈၼေႃႈ။ မီးတၢမ်ႇၶွၵ်ႈဝႆႉ 2 ပီယဝ်ႉၶႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဝၢႆးၽွင်းဢၼ်ၶဝ်ၶိုၼ်ႈလုမ်းတြႃး ဝၢႆးသေထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈယဝ်ႉၼၼ်ႉ ယင်းမီးသိုဝ်ႇၶၢဝ်ႇဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉဢွင်ႇသၢၼ်းသူႉၵျီႇ ၼုင်ႈသိူဝ်ႈၵူၼ်းတူၵ်းၶွၵ်ႈသေၵေႃႈ ၵႂႃႇၶိုၼ်ႈလုမ်းတြႃးၸိူဝ်းၼႆႉယူႇမိူၼ်ၵၼ်ၼႆၶႃႈ။ ၵူၺ်းၵႃႈဝႃႈ ၵဵဝ်ႇလူၺ်ႈလွင်ႈဢၼ်ၼႆႉ ၽၢႆႇတၢင်းသိုၵ်းမၢၼ်ႈၶဝ်တႄႉၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်သင်ၶႃႈၼေႃႈ ဢမ်ႇမီးၶႅပ်းႁၢင်ႈဢီႈသင်ဢွၵ်ႇမႃး ဝႃႈဢွင်ႇသၢၼ်းသူႉၵျီႇ ၼုင်ႈသိူဝ်ႈၶူဝ်းၵူၼ်းတူၵ်းၶွၵ်ႈသေ ၵႂႃႇၶိုၼ်ႈလုမ်းတြႃးၼႆၶႃႈ။ ဝၢႆးၼၼ်ႉ ဢမ်ႇႁိုင်သင်ၶႃႈၼေႃႈ ဝၢႆးသေထုၵ်ႇၵၢဝ်ႇၼႄဢဝ်တၢင်းၽိတ်း 11 ဢမူႉၶတီးယဝ်ႉၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈ ၶိုၼ်းဢဝ်ၶေႃႈဢၢင်ႈ ဢဝ်ငိုၼ်းၸိုင်ႈမိူင်း သိုဝ်ႉႁိူဝ်းမိၼ်လႄႈ လွင်ႈယွၵ်ႇလႅၼ် ၶႅပ်းၵၢင်ၸႂ်ၼႆသေၵေႃႈ ၶိုၼ်းၵၢဝ်ႇၼႄဢဝ်တၢင်းၽိတ်း ဢွင်ႇသၢၼ်းသူႉၵျီႇထႅင်ႈ ၼႂ်းလိူၼ်ထူၼ်ႈ 12 ပူၼ်ႉမႃးၼႆႉၶႃႈၼေႃႈ။ ၼႂ်းလိူၼ်ထူၼ်ႈ 12 လိူၼ်တီႇသႅမ်ႇပႃႇ ပီ 2021 ပူၼ်ႉမႃးၼႆႉထႅင်ႈၶႃႈ ဢမူႉၶတီးသွင်ဢၼ် ၵဵဝ်ႇၵပ်းလူၺ်ႈလွင်ႈၵိၼ်ၸူႉၵိၼ်လၢပ်ႈၼႆၶႃႈ။ ႁူမ်ႈတင်းမူတ်း ဢွင်ႇသၢၼ်းသူႉၵျီႇ ထုၵ်ႇဢဝ်တၢင်းၽိတ်းဝႆႉၼၼ်ႉၶႃႈ မီးၵႂႃႇယဝ်ႉ 13 ဢမူႉၶတီးၶႃႈဢေႃႈ။ တင်းမူတ်းၼႆႉ မီးၵႂႃႇ 13 ဢမူႉၶတီး ၼႂ်းၼၼ်ႉ ဢၼ်ၼမ်လိူဝ်သေပိူၼ်ႈၵေႃႈ ပဵၼ်ဢမူႉၶတီးၶွင်လွင်ႈၵိၼ်ၸူႉၵိၼ်လၢပ်ႈ ဝႃႈၼႆၶႃႈ။ ပေႃးမႃးႁူမ်ႈၵၼ်တင်းမူတ်း ပေႃးၼႆၸိုင်ၶႃႈၼေႃႈ ဢမူႉၶတီး 13 ဢၼ်ၼႆႉ ဢွင်ႇသၢၼ်းသူႉၵျီႇ လႆႈတေႃႇသူႈတီႈလုမ်းတြႃးဝႆႉၼႆၶႃႈ။ သင်ၸိူဝ်ႉဝႃႈ လုမ်းတြႃးတႅပ်းတတ်းပၼ်တၢမ်ႇၽိတ်းတၢမ်ႇၶွၵ်ႈသုင်သုတ်း ပေႃးၼႆၸိုင် ဢွင်ႇသၢၼ်းသူႉၵျီႇ တေၺႃးတၢမ်ႇၶွၵ်ႈလႆႈထိုင် 100 ပီပၢႆလူးၵွၼ်ႇၼႆၶႃႈ။ ပေႃးဝႃႈမႃးၼပ်ႉတူၺ်းတင်းမူတ်းၶႃႈၼေႃႈ မိူၼ်ၸိူင်ႉၼင်ႇ ဢမူႉၶတီးလွင်ႈၵိၼ်ၸူႉၵိၼ်လၢပ်ႈၼႆႉၵေႃႈ လႆႈဝႃႈပၼ်တၢမ်ႇတၢင်းၽိတ်းလႆႈသုင်မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ လွင်ႈႁဵတ်းႁႂ်ႈၵႂၢမ်းလပ်ႉၸိုင်ႈမိူင်းႁူဝ်ႈလႆၸိူဝ်းၼႆႉၶႃႈၼေႃႈ ပၼ်တၢမ်ႇၶွၵ်ႈလႆႈထိုင် 10 ပီပၢႆၸိူဝ်းၼႆႉလူးၵွၼ်ႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ပဵၼ်ယူႇတီႈတၢင်းၼႂ်းမိူင်းႁဝ်းၶႃႈၼႆၶႃႈၼေႃႈ။ ၽူႈဢၼ်လွင်ႈယႂ်ႇၼႂ်းတွၼ်ႈၵၢၼ်မိူင်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၶၢဝ်ႇတၢင်းၼွၵ်ႈမိူင်းဢိတ်းၼိုင်ႈၼႆၶႃႈ။ မိူဝ်ႈဝႃးဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2022 လိူၼ်ၵမ်မႂ်ႇ 2 ၶမ်ႈ ပီတႆး 2116 ၼီႈၼႆႉၶႃႈ။ ဢၼ်ၼႆႉၵေႃႈ မီးလိၵ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ မိူင်းလူင်မႁႃႇဢမ်းၼၢတ်ႈႁႃႈမိူင်းၼႆၶႃႈၼေႃႈ ႁႃႈၸိုင်ႈမိူင်းၶႃႈ ဢၼ်ပဵၼ်ၽူႈၶဝ်ႈၸုမ်းၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉၵေႃႈဝႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမီးလွင်ႈႁူမ်ႈလႆႈၸႂ်ၵၼ်ဝႃႈ တေႁူမ်ႈၵၼ်ႁဵတ်းသၢင်ႈလႄႈ ႁႄႉႁၢမ်ႈၼင်ႇႁိုဝ် ၶိူင်ႈလၢၵ်ႈၼၢၵ်ႈမၢၵ်ႇၼိဝ်းၶလီးယႃး ပေႃးတေဢမ်ႇသိုပ်ႇၽႄႈလၢမ်းဢွၵ်ႇထႅင်ႈၼႆၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၵေႃႈ မီးယူႇလၢႆမိူင်းၼႆၶႃႈၼေႃႈ ဢၼ်ပဵၼ်ၸဝ်ႈၶွင်မၼ်းဝႆႉၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇဢၼ်ဢွၵ်ႇမႃးၼၼ်ႉၶႃႈ မီးမိူင်းလူင်မႁႃႇဢမ်းၼၢတ်ႈႁႃႈၸိုင်ႈမိူင်းၼႆၶႃႈၼေႃႈ ဢၼ်ပဵၼ်မိူၼ်ၸိူင်ႉၼင်ႇၶႄႇ ပႄႇၵေႃႈရတ်ႉသျႃး ၾရင်ႇသဵတ်ႈ ဢင်းၵိတ်ႉ ပႄႇၵေႃႈဢမေႇရိၵၢၼ်ႇၶႃႈ။ ၶဝ်ႁႃႈမိူင်းၼႆႉ ႁူမ်ႈၵၼ်သေၵေႃႈ ပိုၼ်ၽၢဝ်ႇလၢတ်ႈဝႃႈ ယူႇတီႈႁႃႈၸိုင်ႈမိူင်း တိုၼ်းယုမ်ႇယမ်လႄႈ တိုၼ်းယုမ်ႇယမ်ၼႆၶႃႈၼေႃႈ လွင်ႈလူဝ်ႇႁႄႉႁၢမ်ႈ ၼင်ႇႁိုဝ်မၢၵ်ႇၼိဝ်းၶလီးယႃး ပေႃးတေဢမ်ႇၽႄႈလၢမ်းဢွၵ်ႇထႅင်ႈၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ ႁႃႈၸိုင်ႈမိူင်းၼႆႉၵေႃႈ ယင်းပၼ်ၵႂၢမ်းမၼ်ႈထႅင်ႈ ပႃးဝႃႈ ပၢင်တိုၵ်းမၢၵ်ႇၼိဝ်းၶလီးယႃးၼႆႉၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ တေဢမ်ႇမီးၽႂ်ပဵၼ်ၽၢႆႇပေႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ပၢင်တိုၵ်းၵၼ်တင်းမၢၵ်ႇၼိဝ်းၶလီးယႃး ဢၼ်ဝႃႈၼၼ်ႉၵေႃႈ တိုၼ်းတေဢမ်ႇႁႂ်ႈမၼ်းပဵၼ်မႃး တိုၼ်းတေဢမ်ႇလႆႈပဵၼ်မႃးၼႆၶႃႈဢေႃႈ။ တိုၵ်းၵၼ်လူၺ်ႈမၢၵ်ႇၼိဝ်းၶလီးယႃးၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈႁႃႈမိူင်းသေ ပၼ်ၵႂၢမ်းမၼ်ႈလႄႈ ယုမ်ႇယမ်လၢတ်ႈၵႂႃႇၸိူင်ႉၼႆၼႆၶႃႈ။ လိၵ်ႈပိုၼ်ၽၢဝ်ႇၼႆႉၶႃႈ ဢၼ်ဢွၵ်ႇမႃးမိူဝ်ႈဝႃးၼႆႉၼႆၶႃႈၼေႃႈ တေလႆႈဝႃႈဢွၵ်ႇမႃးၽွင်းမိူဝ်ႈ တၢင်းတပ်ႉသိုၵ်းရတ်ႉသျႃးၶဝ် ၽိူမ်ႉထႅမ်ဢဵၼ်ႁႅင်းသိုၵ်းၵႂႃႇတၢင်းလႅၼ်လိၼ်ယူႇၶရဵၼ်း ပႄႇၵေႃႈႁဵတ်းႁႂ်ႈၼွၵ်ႈမိူင်းၸိူဝ်းၼႆႉ ဢမ်ႇႁၼ်လီၸွမ်း ပႄႇၵေႃႈမီးလွင်ႈၶဵင်ႈၶႅင်ၵၼ်တင်းၼွၵ်ႈမိူင်းၸိူဝ်းၼႆႉၼႆၶႃႈၼေႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၶႃႈ ၼၼ်ႉၵေႃႈတေပဵၼ်ၽွင်းမိူဝ်ႈၶႄႇၼႆႉ မီးလွင်ႈၽိတ်းၸႂ်ၵၼ်တင်းဢမေႇရိၵၢၼ်ႇ ၵဵဝ်ႇလူၺ်ႈလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းပိုၼ်ႉတီႈၶျိၼ်းၸၢင်းၼႆၶႃႈၼေႃႈ။ ပႄႇၵေႃႈ ၵဵဝ်ႇလူၺ်ႈလွင်ႈဢၼ်ႁိမ်ၵၼ်ပဵၼ်ၸဝ်ႈၶွင်တီႈၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်း ႁူမ်ႈပႃးထႅင်ႈလွင်ႈထၢႆႇဝၼ်းၸိူဝ်းၼႆႉၼႆၶႃႈဢေႃႈ။ လိၵ်ႈပိုၼ်ၽၢဝ်ႇဢၼ်ၼႆႉၵေႃႈ ဢွၵ်ႇမႃးၽွင်းမိူဝ်ႈမိူင်းၸိူဝ်းၼႆႉ မီးပၼ်ႁႃၵၼ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇသေ ထတ်းသၢင်လၢတ်ႈၼင်ႇၼႆၼႆၶႃႈ။ ၼွၵ်ႈၼၼ်ႉၶႃႈ ႁႃႈမိူင်းလူင်ၼႆႉၶႃႈ ယင်းၽွမ်ႉလႆႈၸႂ်ၵၼ်ပႃးဝႃႈ တေၽေႃႇၼမ်ႉၼေႇတူဝ်ႇ လိၵ်ႈႁူမ်ႈမၢႆ ဢၼ်ပႃးလွင်ႈဝႃႈ ၼႂ်းဢၼႃႇၵၢတ်ႈတၢင်းၼႃႈၼႆႉ တေမွတ်ႇယႃႉပႅတ်ႈမၢၵ်ႇၼိဝ်းၶလီးယႃးၼၼ်ႉႁႂ်ႈလႆႈ ယႃႇႁႂ်ႈမီးသေမိူင်းၼႆၶႃႈၼေႃႈ ယႃႇႁႂ်ႈမၼ်းၵိုတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈႁႃႈမိူင်းၸိူဝ်းၼႆႉၵေႃႈ ယင်းလူင်းလၢႆးမိုဝ်းလႄႈ လႆႈၸႂ်ၵၼ်ၸွမ်း လိၵ်ႈႁူမ်ႈမၢႆၽိုၼ် ဢၼ်မီးၶေႃႈၵႂၢမ်းဢၼ်ဝႃႈ တေယႃႉပႅတ်ႈမၢၵ်ႇၼိဝ်းၶလီးယႃးၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉပဵၼ်လွင်ႈဢၼ်မိူဝ်ႈဝႃးၼႆၶႃႈၼေႃႈ။ ၵူၺ်းၼႃႇ ၼႂ်းတွၼ်ႈဝၼ်းမိူဝ်ႈၼႆႉၶႃႈ မိူဝ်ႈၼႆႉဝၼ်းထီႉ 4 လိူၼ်ၸၼ်ႇဝႃႇရီႇ ပီ 2021 ၼႆႉ 22 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတၢင်းၽၢႆႇၼွၵ်ႈမိူင်း မိူင်းၶႄႇၶႃႈ ဢွၵ်ႇမႃးလၢတ်ႈဝႃႈ ၶႄႇတိုၼ်းတေဢမ်ႇၵိုတ်းလိုဝ်ႈ လွင်ႈသိုပ်ႇယုၵ်ႉမုၼ်း ၶိူင်ႈလၢၵ်ႈၼၢၵ်ႈ မၢၵ်ႇၼိဝ်းၵလီးယႃးၶႄႇၼႆၶႃႈဢေႃႈ။ ႁၼ်တေႃႇထိုင်ဝႃႈ ၶႄႇၼႆႉ ယုမ်ႇယမ်လႄႈ ယူႇလွတ်ႈလႆႈဝႃႈ တေဢမ်ႇမီးမိူင်းလႂ် မႃးတိုၵ်းမိူင်းၶႄႇ မႃးၵဝ်းမိူင်းၶႄႇ ၶႄႇႁူမ်ႇလူမ်ႈ လွတ်ႈၽေးလီယဝ်ႉၼႆၶႃႈၼေႃႈ။ ၶႄႇၵေႃႈၶိုၼ်းဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ တိုၵ်ႉလူင်းလၢႆးမိုဝ်းၵႂႃႇမိူဝ်ႈဝႃးၵူၺ်းၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈ။ လွင်ႈတၢင်းသင်လႄႈ ၶႄႇလၢတ်ႈၸိူင်ႉၼႆၼႆၶႃႈၼေႃႈ။ ၶႄႇၵေႃႈလၢတ်ႈဝႃႈ သင်ဝႃႈၶႂ်ႈႁႂ်ႈၶႄႇၵိုတ်းယင်ႉ ၵိုတ်းယိုတ်း လွင်ႈဢၼ်တေယုၵ်ႉမုၼ်း ၶိူင်ႈလၢၵ်ႈၼၢၵ်ႈ မၢၵ်ႇၼိဝ်းၵလီးယႃးၸိူဝ်းၼႆႉၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ လူဝ်ႇႁႂ်ႈဢမေႇရိၵၢၼ်ႇလႄႈရတ်ႉသျႃးၼႆၶႃႈ ဢၼ်မီးမၢၵ်ႇၼိဝ်းၵလီးယႃးၼမ်လိူဝ်ပိူၼ်ႈ တေလႆႈဝႃႈ ႁူဝ်ပၢၵ်ႇ 90% ၼႂ်းလုမ်ႈၾႃႉၼႆႉၼႆၶႃႈၼေႃႈ။ ပဵၼ်ၵေႃႈ ပဵၼ်မိူင်းဢၼ်ၵႂႃႇဢွၼ်တၢင်းသုတ်းပိူၼ်ႈယဝ်ႉၼႆၶႃႈၼေႃႈ။ ပဵၼ်မိူင်းဢၼ်ၼမ်းၼႃႈပိူၼ်ႈဝႆႉ ၼႂ်းလုမ်ႈၾႃႉၼႆႉ ၵဵဝ်ႇလူၺ်ႈလွင်ႈမၢၵ်ႇၼိဝ်းၵလီးယႃးၸိူဝ်းၼႆႉၼႆၶႃႈၼေႃႈ။ လူဝ်ႇႁႂ်ႈၶဝ်သွင်မိူင်းၼႆႉ လူတ်းယွမ်းၶိူင်ႈလၢၵ်ႈၼၢၵ်ႈ မၢၵ်ႇၼိဝ်းၵလီးယႃးၶဝ်ၵွၼ်ႇၼႆၶႃႈ။ ၶႄႇၸင်ႇတေၵိုတ်းယင်ႉ လွင်ႈဢၼ်ႁဵတ်းဢွၵ်ႇမၢၵ်ႇၼိဝ်းၵလီးယႃးလႄႈ ယုၵ်ႉမုၼ်းၶိူင်ႈလၢၵ်ႈၼၢၵ်ႈ မၢၵ်ႇၼိဝ်းၵလီးယႃး ၽၢႆႇတၢင်းမိူင်းၶႄႇၼႆၶႃႈဢေႃႈ။ ဢေႃႈၶႃႈ။ တိုၵ်ႉလၢတ်ႈၵႂႃႇမိူဝ်ႈဝႃး မိူဝ်ႈၼႆႉၵေႃႈ ၽၢႆႇတၢင်းၶႄႇဢွၵ်ႇမႃးလၢတ်ႈၸိူင်ႉၼႆၶိုၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈမိူင်းလူင် ဢၼ်ၼမ်းၼႃႈပိူၼ်ႈ ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉၼႆၶႃႈၼေႃႈ။ လွင်ႈၶဵင်ႈၶႅင်ၼႂ်းၵႄႈၵၢင်လၢႆလၢႆမိူင်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မၢၵ်ႇၼိဝ်းၵလီးယႃးၼႆႉၵေႃႈ သင်ၸိူဝ်ႉဝႃႈ မိူင်းလႂ်မီးၼမ်ၵေႃႈ မိူၼ်ၸိူင်ႉၼင်ႇပဵၼ်မိူင်းမႁႃႇဢမ်းၼၢတ်ႈလူင်ဢၼ်ၼိုင်ႈယဝ်ႉမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ဢၼ်ၼမ်လိူဝ်သေပိူၼ်ႈသမ်ႉ ပဵၼ်မိူင်းဢမေႇရိၵၢၼ်ႇလႄႈ မိူင်းရတ်ႉသျႃး သွင်မိူင်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ မိူၼ်ၸိူင်ႉၼင်ႇတၢင်းမိူင်းၶႄႇ သၢမ်ၸိုင်ႈမိူင်းၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇႁၼ်ၸႂ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ တေလႆႈဝႃႈ မိူၼ်ၸိူင်ႉၶဝ်လၢတ်ႈၵႂႃႇဝႃႈ ၶဝ်ၵေႃႈတေဢမ်ႇႁူမ်ႇလူမ်ႈၼၼ်ႉၶႃႈၼေႃႈ၊ ဢမ်ႇမီးလွင်ႈႁူမ်ႇလူမ်ႈ ဢေႃႈၶႃႈ ဢမ်ႇလွတ်ႈၽေးၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တေၶတ်းၸႂ်တေႃႇထိုင်ၶဝ်ႁႂ်ႈလွတ်ႈၽေး။ ၵူၺ်းၼႃႇ မိူဝ်ႈဝႃးတႄႉၵေႃႈ သမ်ႉၵႂႃႇလူင်းလၢႆးမိုဝ်းၸွမ်းယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ တေလႆႈဝႃႈ လွၵ်းလဵၼ်ႈၵၢၼ်မိူင်း တၢင်းလုမ်ႈၾႃႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်းလွင်ႈပူၵ်းပွင်ၸႂ်ထႅမ်ၵၼ်ဢိတ်းၼိုင်ႈၶႃႈဢေႃႈ။ ၸုမ်းတႆးၽွမ်ႉၵၼ် ဢၼ်မီးတင်းထုင်ႉမၢဝ်းၶႃႈ လႆႈလူႇတၢၼ်းငိုၼ်း တႃႇၸတ်းႁဵတ်းဝၼ်းၵိူတ်ႇ ၸဝ်ႈၶူးဝႃးဝုၼ်းၸုမ်ႉ လႄႈ ၸွႆႈထႅမ်ပႃးငိုၼ်းတွင်း ပုၼ်ႈတႃႇတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈဢေႃႈ။ ၸုမ်းတႆးၽွမ်ႉၵၼ် ဢၼ်မီးတီႈထုင်ႉမၢဝ်းၶႃႈ လႆႈလူႇတၢၼ်းဝတ်ႉထုငိုၼ်းတွင်း ၼႂ်းဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈတဵမ် 54 ပီၼႆၶႃႈ။ ယဝ်ႉၵေႃႈ ၸွႆႈထႅမ်တႃႇတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ ၸွႆႈထႅမ်ပႃးၵူၼ်းတူၵ်းယၢၵ်ႈ ဢၼ်မီးတီႈဝဵင်းပူႇတႃႇဢူဝ်ႇ မိူင်းၶၢင်ၼႆၶႃႈ ၼႂ်းတိုဝ်ႉတၢင်း ၽွင်းပီမႂ်ႇလုမ်ႈၾႃႉ ၼႂ်းပီ 2022 ၼႆႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ် 12 ပီ 2021 ပူၼ်ႉမႃးၶႃႈ ယူႇတီႈၸုမ်းတႆးၽွမ်ႉၵၼ် လႆႈဢဝ်ဝတ်ႉထုငိုၼ်းတွင်း 100,000 ပျႃးတဵမ်တဵမ်ၶႃႈ ၸွႆႈထႅမ်လွႆးဢၢပ်ႈပၼ်တီႈ ၸဝ်ႈၶူးၺႃႇၼသီႇရိ ၸဝ်ႈမၼ်ႇတႃဢွၼ်ႇ ဢၼ်ပဵၼ်ႁူဝ်ပဝ်ႈသင်ႇၶႃႇၸိုင်ႈတႆး မိူင်းတႆးပွတ်းဢွၵ်ႇၶူင်းၶႃႈ တႃႇၸတ်းႁဵတ်းပၢင်ပူႇၸေႃႇလူႇတၢၼ်း ၼႂ်းဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈတဵမ် 58 ပီၼၼ်ႉၼႆၶႃႈဢေႃႈ။ လႆႈလူႇတၢၼ်းလွႆးဢၢပ်ႈပၼ်ငိုၼ်းၵႂႃႇယဝ်ႉၼႆၶႃႈ။ ထိုင်မႃးၼႂ်းဝၼ်းထီႉ 3 မိူဝ်ႈဝႃးၼႆႉၶႃႈဢေႃႈ ၼႂ်းဝၼ်းလိူၼ်ၵမ်မႂ်ႇ 2 ၶမ်ႈၶႃႈ ၽူႈမီးပုၼ်ႈၽွၼ်းၸုမ်းတႆးၽွမ်ႉၵၼ် ဢၼ်ပဵၼ်ၸၢႆးၶိူဝ်းႁၢၼ်လႄႈယိင်းဢွၼ်ႇ လႆႈတင်ႈတူဝ်ၸုမ်း ႁူမ်ႈပႃးတင်းၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈတီႈၵူႈတၢင်းသေ ဢဝ်ၶူဝ်းဢုၼ်ႇတႃႇသၢင်ႈငိုၼ်း 391,500 ပျႃးတဵမ်တဵမ်ၶႃႈ ၵႂႃႇၸွႆႈထႅမ်ပၼ်တီႈ ၵူၼ်းတူၵ်းယၢၵ်ႈ ဢၼ်မီးတီႈဝဵင်းပူႇတႃႇဢူဝ်ႇ မိူင်းၶၢင်ၼၼ်ႉၼႆၶႃႈ။ ဢၼ်ၼႆႉၵေႃႈ လႆႈၸွႆႈထႅမ်ၵႂႃႇယဝ်ႉတူဝ်ႈလီငၢမ်းယဝ်ႉၼႆၶႃႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈဢေႃႈ ၸုမ်းတႆးၽွမ်ႉၵၼ် လႆႈဢဝ်ငိုၼ်းထႆး 17,300 ဝၢတ်ႇ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈငဝ်ႈၸိုင်ႈလွႆတႆးလႅင်း ပုၼ်ႈတႃႇသိုဝ်ႉၶိူင်ႈၵမ်ႉၵႅမ် ၼႂ်းတပ်ႉသိုၵ်းယူႇမိူၼ်ၵၼ်ၼႆၶႃႈဢေႃႈ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်တႄႉတႄႉဝႃႈဝႃႈ တီႈဢၼ်ၸုမ်းတႆးၽွမ်ႉႁူမ်ႈ ၸုမ်းတႆးၽွမ်ႉၵၼ်ၼႆၶႃႈ ၶႂၢမ်းပၢၼ်ၶႃႈ တီႈဢၼ်ၸုမ်းတႆးၽွမ်ႉၵၼ် ယုၵ်ႉယွင်ႈဢဝ်ၵုင်ႇမုၼ်လႄႈ လႆႈႁဵတ်းပၼ် ဝႂ်ယွင်ႈယေႃး ယိုၼ်ႈမွပ်ႈပၼ်တီႈ ၸုမ်းတႆးၽွမ်ႉၵၼ် ႁႂ်ႈပဵၼ်တီႈမၢႆတွင်း ၵိုၵ်းပိုၼ်းၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ် မီးလွင်ႈၶႂ်ႈၸွႆႈထႅမ်ငိုၼ်းတွင်း ပီႈၼွင်ႉပၢႆႈၽေးလႄႈသင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆးလႄႈသင် ပုၼ်ႈတႃႇသႃႇသၼႃႇ ပုၼ်ႈတႃႇ ၼႂ်းတွၼ်ႈၵၢၼ်လိၵ်ႈၵၢၼ်လၢႆးၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ၶႂ်ႈလူႇတၢၼ်းငိုၼ်း ပေႃးၼႆၸိုင် ၸွႆႈထႅမ်မႃးလႆႈတီႈ ၸုမ်းတႆးၽွမ်ႉၵၼ် ယိင်းဢွၼ်ႇ မၢႆၾူင်းၶႄႇ 13763297106 ၼႆၶႃႈ။ ၸၢႆးႁၵ်ႉၶိူဝ်း မၢႆၾူင်းၶႄႇ 175 0887113100 ၼႆၶႃႈဢေႃႈ။ ၸၢႆးၶိူဝ်းႁၢၼ် မၢႆၾူၼ်းမၢၼ်ႈ 09960217636 ၼႆၶႃႈ။ ၵပ်းသိုပ်ႇၵႂႃႇလႆႈတီႈမၢႆၾူၼ်းၸိူဝ်းၼႆႉ လႆႈယူႇမိူၼ်ၵၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ဢမ်ႇတၼ်းၶိုတ်းမၢႆၾူၼ်းၼႆၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်လဵၼ်ႈ ဝီႇၶျႅတ်ႉ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ႁဝ်းၶႃႈမီးဝႆႉ QR ၶူတ်ႉမၼ်းယူႇၼႆၶႃႈ။ သၵႅၼ်ႇၵႂႃႇလႆႈတီႈၼႂ်း QR ၶူတ်ႉ ၼႂ်းဝီႇတီႇဢူဝ်ႇႁဝ်းၶႃႈ ငဝ်းႁၢင်ႈသဵင်ႁဝ်းၶႃႈၼႆႉ လႆႈယူႇမိူၼ်ၵၼ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸုမ်းတႆးၽွမ်ႉၵၼ် လႆႈဢဝ်ဝတ်ႉထုငိုၼ်းတွင်း လူႇတၢၼ်းလွႆႈဢၢပ်ႈပၼ်တီႈ ၸဝ်ႈၶူးၺႃႇၼသီႇရိ ဢမ်ႇၼၼ်ၵေႃႈ ၸဝ်ႈမၼ်ႇတႃႇဢွၼ်ႇၼႆႉၶႃႈ ဢၼ်ပဵၼ်ႁူဝ်ပဝ်ႈသင်ႇၶႃႇၸိုင်ႈတႆးၼႆႉၶႃႈၼေႃႈ ပုၼ်ႈတႃႇ ၸတ်းႁဵတ်းဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉၼၼ်ႉၶႃႈ ယူႇတီႈၸဝ်ႈၶူးၺႃႇၼသီႇရိၼႆႉၵေႃႈ လႆႈမီးၶလိပ်ႉဝီႇတီႇဢူဝ်ႇၶႃႈၼေႃႈ လႆႈယိၼ်းၸူမ်းၶွပ်ႈၸႂ်ထိုင်တီႈၸုမ်းတႆးၽွမ်ႉၵၼ်ဝႆႉယူႇမိူၼ်ၵၼ်ၼႆၶႃႈ။ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၼႆၶႃႈဢေႃႈ။ ၸႂ်ယဵၼ်သိူဝ်းသႃႇ မင်ႇၵလႃႇ တဵမ်ထူၼ်ႈၵၼ် တင်းမူတ်းတင်းသဵင်ႈသေၵမ်းလူၺ်ႈ။ မိူဝ်ႈၼႆႉ ဝၼ်းထီႉ 29၊ 12 လိူၼ် 2021 ႁဝ်းၸဝ်ႈၶူးၺႃႇၼသီႇရိ ၸဝ်ႈမၼ်ႇတႃႇဢွၼ်ႇ ယူႇတီႈဝဵင်းၵႃလိၼႆႉသေလႄႈ ယွၼ်းပွင်ႇၶၢဝ်ႇ ၶေႃႁူမ်ၸူမ်းထိုင် ပေႃႈမႄႈပီႈၼွင်ႉၶဝ် ၸုမ်းတႆးၽွမ်ႉၵၼ် ထုင်ႉမၢဝ်း တင်းမူတ်းတင်းသဵင်ႈၼႆယဝ်ႉ။ မိူဝ်ႈဝၼ်းထီႉ 27 2 ဝၼ်းပူၼ်ႉမႃးၼၼ်ႉ ႁဝ်းၸဝ်ႈလႆႈႁွတ်ႈထိုင်တီႈ မူႇၸေႊ ၼမ်ႉၶမ်း ႁႂ်ႈလႆႈဝႃႈၼႆ ၸုမ်းတႆးၽွမ်ႉၵၼ် ထုင်ႉမၢဝ်းႁဝ်းၶဝ် လႆႈႁၢင်ႈႁႅၼ်းဝတ်ႉထုငိုၼ်းလူႇ ပၢၵ်ႇသႅၼ် ႁႂ်ႈလႆႈ လူႇတၢၼ်းမႃး တႃႇႁဝ်းၸဝ်ႈၶဝ် ႁၢင်ႈႁႅၼ်း ပၢင်ပွႆးဝၼ်းၵိူတ်ႇ ၶူးပေႃႈသိၼ်ထမ်းဝုၼ်းၸုမ်ႉ ဢၼ်တေၸတ်းႁဵတ်း ဝၼ်းထီႉ 1 တေႃႇထိုင်ဝၼ်းထီႉ 5၊ 1 လိူၼ် 2022 ပီတေမႃး ဢၼ်တေႁွတ်ႈထိုင်မႃးထႅင်ႈ 2-3 ဝၼ်းၼႆႉ ၼႆၶႃႈ။ ပီၼႆႉၵေႃႈ လႆႈႁၢင်ႈႁႅၼ်း ပၢႆႉပီၼၢႆး လႆႈႁူမ်ႈပႃးၶႅပ်းႁၢင်ႈ ၶူးပေႃႈလႄႈ ၶူးတွၼ်ႈသေလႄႈၼႆ တႃႇတေလူႇတၢၼ်းၽွင်းဝၼ်းၵိူတ်ႇၼၼ်ႉ လႆႈၸႂ်ႉငိုၼ်းၵႂႃႇ မီးမွၵ်ႈႁိမ်းပၢၵ်ႇသႅၼ်ပၢႆပၢႆၼႆ။ ဢၼ်ၼၼ်ႉၼႆႉၵေႃႈ ၸုမ်းတႆးၽွမ်ႉၵၼ်ႁဝ်း မိူင်းထုင်ႉမၢဝ်း တင်းမူတ်းတင်းသဵင်ႈ ၽွမ်ႉသဵင်ပဵင်းပၢၵ်ႇၵၼ်ႁႂ်ႈလႄႈၼႆ ဢွၼ်ၵၼ်လူႇတၢၼ်းမႃး ငိုၼ်းပၢၵ်ႇသႅၼ်ၼၼ်ႉ ႁဝ်းၸဝ်ႈၶဝ် ပဵၼ်ဢၼ်လႆႈႁပ်ႉဢဝ်လီငၢမ်းသေလႄႈၼႆ ၶေႃႁႂ်ႈၸဝ်ႈတႃႇၼႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈမီးတူဝ်ၸႂ်သူင်ပိူင်ၵတ်းယဵၼ်သိူဝ်းသႃႇ မင်ႇၵလႃႇလီ မင်ႇၵလႃႇမႄႈ တဵမ်ထူၼ်ႈၵၼ် တင်းမူတ်းတင်းသဵင်ႈသေၵမ်းလူၺ်ႈ။ ၶေႃႁႂ်ႈပဵၼ်ပီတိပၢင်မူတ်းၸႃႉၸွမ်း ပၢင်ပွႆးဝၼ်းၵိူတ်ႇ ၶူးပေႃႈသိၼ်ထမ်းဝုၼ်းၸုမ်ႉႁဝ်း 58 တဵမ် 59 တေယဵပ်ႇၶဝ်ႈ ၽွင်းယၢမ်းၶူးပေႃႈသိၼ်ထမ်းဝုၼ်းၸုမ်ႉႁဝ်း တိုၵ်ႉဢထိထၢၼ်ႇ ၼႂ်းထမ်ႈလူင်မိူင်းၵႅတ်ႇ 3 ပီ 3 လိူၼ် 3 ဝၼ်းၵႂႃႇ တင်းမူတ်းတင်းသဵင်ႈသေၵမ်းလူၺ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈ ပူၵ်းပွင်ၸွႆႈထႅမ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ ၼႂ်းတွၼ်ႈသႃႇသၼႃႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလူႇတၢၼ်းငိုၼ်း ပုၼ်ႈတႃႇ ၸတ်းႁဵတ်းဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈတဵမ် 58 ပီၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ပီႈၼွင်ႉၶဝ် ႁူမ်ႈလူႇတၢၼ်းငိုၼ်းလႆႈယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈတၢင်းမိူင်းၽူင်း တၢင်းမိူင်းတႆးပွတ်းဢွၵ်ႇၶူင်းၼႆၶႃႈ။ ၼႆၵေႃႈ ၵပ်းသိုပ်ႇၵႂႃႇ ၸွမ်းၼင်ႇဢၼ်ႁဝ်းၶႃႈလႆႈပၼ်ဝႆႉ တီႈၵပ်းသိုပ်ႇၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢမ်ႇတၼ်းၶိုတ်းၼႆၵေႃႈ ၵႂႃႇတူၺ်းယွၼ်ႉလင် ငဝ်းႁၢင်ႈသဵင်ဢၼ်ၼႆႉၵေႃႈလႆႈ။ ၼွၵ်ႈလိူဝ်ၼၼ်ႉၵေႃႈ ၶဝ်ႈၵႂႃႇတူၺ်းတီႈတၢင်းပဵတ်ႉႁဝ်းၶႃႈ Tai Freedom Shan Version ဢမ်ႇၼၼ်ၵေႃႈ တီႈတၢင်းဝီႇတီႇဢူဝ်ႇႁဝ်းၶႃႈ Tai Freedom Video ၼႆၶႃႈၼေႃႈ။ ဢေႃႈၶႃႈ တီႈပဵတ်ႉၼႆၶႃႈ ပႆႇၵေႃႈတၢင်းယူႇထုပ်ႉႁဝ်းၶႃႈၵေႃႈလႆႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းမႃးၼႂ်းတွၼ်ႈ ပၢႆးယူႇလီဢိတ်းၼိုင်ႈၼႆၶႃႈၼေႃႈ။ ငဝ်းလၢႆးၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈ။ ၸိူဝ်ႉၽၼ်းဢူဝ်ႇမီႇၶရွၼ်ႇ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ယၢမ်းတေႃႈလဵဝ်ၵေႃႈ မီးၵူၼ်းတိတ်းၸပ်းယဝ်ႉၼႆၶႃႈ ဢေႃႈ တီႈတၢင်းၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈၵေႃႈ လႆႈၾၢင်ႉၵၼ်ၽွင်ႈၼႆၶႃႈ။ ဢေႃႈၶႃႈ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ ဝၼ်းထီႉ 4 လိူၼ်ၸၼ်ႇဝႃႇရီႇ ပီ 2022 ၶႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈတၢင်းမိူင်းႁူမ်ႈတုမ်ၵေႃႈ မီးၵႂႃႇယဝ်ႉ 531,155 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 508,926 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 19,277 ၵေႃႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တီႈတၢင်းမိူင်းႁူမ်ႈတုမ်ၼႆၶႃႈ။ ၵမ်းၼႆႉ တူၺ်းတီႈတၢင်းမိူင်းထႆးဢိတ်းၼိုင်ႈၼႆၶႃႈ။ တီႈမိူင်းထႆးၶႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 2,235,576 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 2,180,321 ၵေႃႉၼႆၶႃႈ။ ဢေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 21,750 ၵေႃႉၶႃႈ တီႈတၢင်းမိူင်းထႆးၶႃႈ။ ဢေႃႈၶႃႈ ၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၼႆႉၼႆၶႃႈၼေႃႈ မိူင်းဢၼ်မီးၵူၼ်းတီႈၸပ်းသုင်လိူဝ်ပိူၼ်ႈၵေႃႈ ပဵၼ်ဢိၼ်ႇတူဝ်ႇၼီးသျႃး၊ မိူင်းထီႉသွင်ၵေႃႈ တေပဵၼ်ၾိလိပ်ႉပိၼ်း၊ မိူင်းထီႉသၢမ်ၵေႃႈ ပဵၼ်မလေးသျႃးၼႆၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း မိူင်းဢၼ်မီးၵူၼ်းတီႈၸပ်းသုင်သုတ်း သၢမ်မိူင်း ၼႂ်းလုမ်ႈၾႃႉၼႆႉၼႆၶႃႈ။ မိူင်းထီႉၼိုင်ႈ ဢမေႇရိၵၢၼ်ႇၼႆၶႃႈ၊ မိူင်းထီႉသွင်ၵေႃႈ ဢိၼ်းတီးယႃး၊ မိူင်းထီႉသၢမ်ၵေႃႈ ဘရႃႇၸီးလ်ၼႆၶႃႈ။ တီႈဢမေႇရိၵၢၼ်ႇၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တေႃႇထိုင်ဝၼ်းမိူဝ်ႈၼႆႉၵေႃႈ မီးယူႇ 57,075,508 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 41,700,000 ပၢႆၼႆၶႃႈ။ ဢၼ်လူႉသဵင်ႈသၢႆၸႂ် တူဝ်ႈတင်းမိူင်းဢမေႇရိၵၢၼ်ႇၵေႃႈ တေမီးယူႇ 848,826 ၵေႃႉၼႆၶႃႈဢေႃႈ။ ဢမေႇရိၵၢၼ်ႇၼႆၶႃႈ။ ၵမ်းၼႆႉၵေႃႈ မိူင်းထီႉသွင်ၵေႃႈ ဢိၼ်းတီးယႃးၼႆၶႃႈၼေႃႈ။ တီႈဢိၼ်းတီးယႃးၶႃႈ ၵူၼ်းတိတ်းၸပ်းၵေႃႈ တေမီးယူႇ 34,960,261 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 34,306,414 ၵေႃႉၼႆၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ ၶေႃႈမႃးၼႆႉၶႃႈ 482,017 ၵေႃႉၼႆၶႃႈ ဢိၼ်းတီးယႃးၶႃႈ။ မိူင်းထီႉသၢမ်ၶႃႈ ဢၼ်ၼႆႉၵေႃႈ တေပဵၼ် ဘရႃႇၸီးလ်ၼႆၶႃႈၼေႃႈ။ တီႈဘရႃႇၸီးလ်ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 22,305,078 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 21,567,845 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 619,245 ၵေႃႉၼႆၶႃႈဢေႃႈ ဘရႃႇၸီးလ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈတူၺ်းႁူဝ်ႁုပ်ႈတူဝ်ႈလုမ်ႈၾႃႉၼႆၶႃႈၼေႃႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်လႆႈတႄႇထူပ်းႁၼ်တီႈၸိုင်ႈမိူင်းၶႄႇ ဝဵင်းဝူႇႁၢၼ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈႁၢင်ပီ 2019 ၼႆၶႃႈ တေႃႇထိုင်ယၢမ်းတေႃႈလဵဝ်ၵေႃႈ တေလႆႈဝႃႈမီးၵႂႃႇယဝ်ႉ 2 ပီ 3 ပီၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႄႈလၢမ်းၵႂႃႇယဝ်ႉ 222 မိူင်းၼႂ်းလုမ်ႈၾႃႉၼႆၶႃႈ။ ၵူၼ်းတိတ်းၸပ်း တင်ႈတႄႇမီးၸိူဝ်ႉမႅင်းဢၼ်ၼႆႉမႃးၼႆၶႃႈၼေႃႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ မီးယူႇ 292,936,853 ၵေႃႉၼႆၶႃႈ။ ဢေႃႈ ႁူဝ်ႁုပ်ႈတူဝ်ႈလုမ်ႈၾႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 5,465,903 ၵေႃႉၼႆၶႃႈဢေႃႈ။ ၵူၼ်းဢၼ်လႆႈလူႉတၢႆယွၼ်ႉ ၶူဝ်ႇဝိတ်ႉ 19 တူဝ်ႈလုမ်ႈၾႃႉၼႆႉၼႆၶႃႈၼေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၼ်တေႃႇထိုင်ဝၼ်းမိူဝ်ႈၼႆႉၶႃႈ ဢၼ်ၼႆႉၵေႃႈ တေမီးယူႇ 255,344,343 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူဝ်ႁုပ်ႈတူဝ်ႈလုမ်ႈၾႃႉ ပႆႇၵေႃႈပႃးသၢမ်မိူင်း ဢၼ်မီးၵူၼ်းတိတ်းၸပ်းသုင်လိူဝ်ပိူၼ်ႈ ဢႃႇသီႇယၢၼ်ႇ 10 မိူင်း မိူင်းႁူမ်ႈတုမ် ဢၼ်ႁဝ်းၶႃႈယူႇၼႆႉၼႆၶႃႈၼေႃႈ။ ဢေႃႈၶႃႈ ငဝ်းလၢႆးၶူဝ်ႇဝိတ်ႉ 19 ၵေႃႈ ယင်းတိုၵ်ႉမီးလွင်ႈၽႄႈလၢမ်းယူႇတင်းၼမ်ၶႃႈၼေႃႈ။ ဢေႃႈၶႃႈ ၵူႈပႃးထႅင်ႈ ၼႂ်းၶၢဝ်းတၢင်း 2 ပီပၢႆၼႆႉၼႆႉၵေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 19 လႆႈလႅၵ်ႈလၢႆႈလၢႆလၢႆၸိူဝ်ႉၽၼ်းမႃးယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယူႇတီႈၸိူဝ်ႉၽၼ်း ဢူဝ်ႇမီႇၶရွၼ်ႇ ဢၼ်မီးပဵၼ်ၸိူဝ်ႉမႅင်းၽႄႈလၢမ်းဝႆးၽႆးၼၼ်ႉၼႆၶႃႈဢေႃႈ။ မိူင်းႁဝ်းၶႃႈၵေႃႈ ထူပ်းႁၼ်ၵူၼ်းဢၼ်မီးၸိူဝ်ႉမႅင်းၸိူဝ်ႉၽၼ်းမႂ်ႇၼႆႉယဝ်ႉမိူၼ်ၵၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ် ႁႂ်ႈလႆႈလုမ်းလႃးပၢႆးယူႇလီၵၼ် ယဝ်ႉၵေႃႈ ႁႄႉၵင်ႈတူဝ်ၵဝ်ႇဝႆႉလီလီၼႆၶႃႈ။ ယွၼ်ႉပိူဝ်ႈၶူဝ်ႇဝိတ်ႉ 19 ၼႆႉ ယင်းပႆႇႁၢႆတီႈၼႂ်းမိူင်းႁဝ်းၶႃႈၼႆၶႃႈဢေႃႈ။ ၶိုၼ်းသိုပ်ႇမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း လႄႈ ၶၼ်ၼမ်ႉမၼ်းၸၢၵ်ႈၵၼ်ဢိတ်းၼိုင်ႈၶႃႈ။ မႃးတူၺ်းၶၼ်ၶမ်းၼႂ်းဝၼ်းမိူဝ်ႈၼႆႉၸွမ်းၵၼ်ၶႃႈ။ ၶၼ်ၶမ်းၶွၵ်ႈတီႈတႃႈၵုင်ႈၶႃႈၼေႃႈ ဝၼ်းမိူဝ်ႈၼႆႉ 1 ၵျၢပ်ႈၼႆႉ မီးယူႇ 1,825,000 ပျႃးၼႆၶႃႈ။ မႃးတူၺ်းမိူဝ်ႈဝႃးတင်းမိူဝ်ႈၼႆႉတႄႉၵေႃႈ ၶၼ်ၶမ်းလူင်းၵႂႃႇယူႇ 3,000 ပျႃးဝႃႈၼႆၶႃႈ။ သိုပ်ႇမႃးတူၺ်းၶၼ်လႅၵ်ႈငိုၼ်းၶႃႈဢေႃႈ။ ၶၼ်လႅၵ်ႈငိုၼ်းတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,785 ပျႃးၶႃႈဢေႃႈ။ ငိုၼ်းယူးရူပ်ႉ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 2,017 ပျႃးၼႆၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,317 ပျႃးၼႆၶႃႈဢေႃႈ။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 426 ပျႃးၼႆၶႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈဢေႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 280 ပျႃးၼႆၶႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈဢေႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 53 ပျႃးၼႆၶႃႈ။ ၶၼ်ၼမ်ႉမၼ်းၸၢၵ်ႈၶႃႈဢေႃႈ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈ 1 လီႇတႃႇၼႆႉ 1,375 ပျႃး၊ တီႇၸႄႇပရီႇမီႇယမ်ႇ 1 လီႇတႃႇၼႆႉ 1,385 ပျႃးၼႆၶႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႇတဵၼ်း 92 ၶႃႈဢေႃႈ 1 လီႇတႃႇၼႆႉ 1,390 ပျႃး၊ ထၢတ်ႈသီႇ ဢွၵ်ႇတဵၼ်း 95 1 လီႇတႃႇၼႆႉ 1,440 ပျႃးၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယုမ်ႇယမ်ဝႃႈတေပဵၼ်ၽွၼ်းလီ ပုၼ်ႈတႃႇပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈၼေႃႈ ၼႂ်းဝၼ်းဢင်းၵၢၼ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၼႂ်းတွၼ်ႈလၢႆးၵၢၼ်ပဵၼ်ဢၼ်ယၢဝ်းတူဝ်ႈၵႂႃႇၼႆၶႃႈ ၵွၼ်ႇႁဝ်းၶႃႈတေၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵႂႃႇၵေႃႈ တူၺ်းၶိုၼ်းဢိတ်းၼိုင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မီးပီႈၼွင်ႉၶႃႈ ယူႇလၢႆတီႈလၢႆတၢင်းယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ယူႇတၢင်းၵဵင်းမႆႇၼႆၶႃႈ ပႄႉၵေႃႈ ယူႇတၢင်းပၢင်သၢင်းၼႆၶႃႈၼေႃႈ ၵျွၵ်ႉၵူႇၼႆၶႃႈ ၶျူၼ်းပူႇရီႇၼႆၶႃႈ မိူင်းမိတ်ႈၼႆၶႃႈၼေႃႈ ပၢင်ဢူးၶႃႈ ယူႇတီႈသီႇပေႃႉ မိူင်းၶိူဝ်းၼႆၶႃႈၼေႃႈ မိူင်းၵိုင်ၶႃႈ မိူင်းၼၢႆး ၵုင်းထဵပ်ႈ လႃႈသဵဝ်ႈ ၼမ်ႉၶမ်း သျၢၼ်းဝီ တၢင်ႉယၢၼ်း မိူင်းထႆးသေ ႁပ်ႉထွမ်ႇၼႆၶႃႈဢေႃႈ လၢႆတီႈလၢႆတၢင်းၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ တီႈပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈ ၸိူဝ်းၼႆႉယူႇၼႆၶႃႈ။ ႁဝ်းၶႃႈယင်းတေမီးၶၢဝ်ႇငၢဝ်းၾိင်ႈၾႃႉရႃႇသီႇ တေမႃးၽၢၵ်ႇတွၼ်ႈပၼ်ဢိတ်းၼိုင်ႈယူႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ပဵၼ်ၽွင်းၶၢဝ်းၵတ်းၶႃႈၼေႃႈ ၸွမ်းၼင်ႇ ႁွင်ႈၵၢၼ်ၽၢႆႇၾိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇဝႆႉၼၼ်ႉၶႃႈ။ မိူဝ်ႈၽုၵ်ႈၼႆႉၼႆၵေႃႈ ႁႅင်းၵတ်းတေၶိုၼ်ႈတိူဝ်းမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ တၢင်းပွတ်းတွၼ်ႈ တၢင်းလႃႈသဵဝ်ႈၶႃႈ ႁႅင်းမႆႈႁႅင်းၵတ်း တေယူႇၼႂ်းၵႄႈ 5 ထိုင် 27 တီႇၵရီႇသႄႇသီႇယႅတ်ႉသ် ၼႆၶႃႈဢေႃႈ။ တၢင်းၵဵင်းတုင်ပွတ်းဢွၵ်ႇၶူင်းၶႃႈၼေႃႈ ႁႅင်းမႆႈႁႅင်းၵတ်း တေယူႇၼႂ်းၵႄႈ 8 ထိုင် 26 တီႇၵရီႇသႄႇသီႇယႅတ်ႉသ် ၼႆၶႃႈ။ ပွတ်းတွၼ်ႈတၢင်းတူၼ်ႈတီးၶႃႈၼေႃႈ တၢင်းမိူင်းတႆးပွတ်းၸၢၼ်းၼႆၶႃႈဢေႃႈ ႁႅင်းမႆႈႁႅင်းၵတ်း တေယူႇၼႂ်းၵႄႈ 9 ထိုင် 24 တီႇၵရီႇသႄႇသီႇယႅတ်ႉသ် ၼႆၶႃႈ။ ပွင်ႇဝႃႈ ၽွင်းၼႆႉၶႃႈၼေႃႈ မိူဝ်ႈၽုၵ်ႈၼႆႉၼႆၵေႃႈ ႁႅင်းမႆႈ တေလူတ်းယွမ်းလူင်းၵႂႃႇထႅင်ႈယူႇၼႆၶႃႈ။ ဢွၼ်ၵၼ်လုမ်းလႃးပၢႆးယူႇလီၵၼ်ၽွင်ႈၼႆၶႃႈဢေႃႈ။ ဢမ်ႇႁိုင်သင်ၵေႃႈ ပေႃးဝႃႈႁႅင်းၵတ်းႁႅင်းၼႆၶႃႈၼေႃႈ မၢင်ပိုၼ်ႉတီႈယင်းမီးပႃးမူၺ်တူၵ်းၸိူဝ်းၼႆႉလူးၵွၼ်ႇၼႆၶႃႈ။ ဢေႃႈၶႃႈ လုမ်းလႃးပၢႆးယူႇလီၵၼ်ၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယိင်းမူၵ်ႇၶမ်းလၢတ်ႈၵႂႃႇမိူဝ်ႈၵႆႈၼႆၶႃႈဢေႃႈ။ ယၢမ်းတေႃႈလဵဝ်ၵေႃႈ လၢႆဢၼ်လၢႆလွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းတွၼ်ႈလွင်ႈပၢႆးယူႇလီၼႆႉၵေႃႈ တေလႆႈဝႃႈပဵၼ်ဢၼ်လွင်ႈယႂ်ႇယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇယူႇလီမႃးၼႆၵေႃႈ တေတုမ်ႉတိူဝ်ႉမႃးပၢႆးၸႂ် ႁဝ်းၶႃႈၵေႃႈတေဢမ်ႇၸၢင်ႈႁႃၵိၼ်လဵင်ႉတွင်ႉ တုမ်ႉတိူဝ်ႉၵႂႃႇၵူႈဢၼ်ၵူႈၽၢႆႇၼႆၶႃႈၼေႃႈ။ ၸဵမ်ပၢႆးမၢၵ်ႈမီးၸိူဝ်းၼႆႉပႃးယူႇၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶတ်းၸႂ်လုမ်းလႃးၵၼ် လုမ်းလႃးပၢႆးယူႇလီၵၼ်ၼႆၶႃႈၼေႃႈ။ လွင်ႈယူႇလီႁဝ်းၶႃႈၼႆႉ ပဵၼ်ထီႉၼိုင်ႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ ယိၼ်းၸူမ်းပီႈၼွင်ႉၶႃႈ ၶဝ်ႈမႃးယဵမ်ႈပၼ်ႁႅင်းယူႇၼႆၶႃႈဢေႃႈ။ ႁဝ်းၶႃႈၵေႃႈ ၶိုၼ်းႁူပ်ႉထူပ်းၵၼ်ဝၼ်းၽုၵ်ႈၼႆၶႃႈၼေႃႈ။ ၼႂ်းတွၼ်ႈဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယဝ်ႉလိုဝ်ႈ ယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တေယွၼ်းလိုဝ်ႈတီႈၼႆႈၼႆၶႃႈဢေႃႈ။ ဢေႃႈၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ ႁႂ်ႈလွတ်ႈတၢင်းပဵၼ်ၵူႈလွင်ႈလွင်ႈၼႆၶႃႈဢေႃႈ။ ပႃးၸဵမ်လွင်ႈၸိူင်ႉမႅင်းၶူဝ်ႇဝိတ်ႉ 19 ၼႆၶႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈ တေယွၼ်းၽႃႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ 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 ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ သင်ပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ်။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇၽႃႈတူမ်ႈသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်ႈသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီတွင်ႈထၢမ်တူၺ်း ၽၢႆႇမေႃယႃၶဝ်ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်ႈသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ်ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၼ်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈတေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်းဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈတေၵၢင်ႉလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသွၼ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ် ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။